မႂ်ႇသုင်ၶႃႈ ပီႈၼွင်ႉၶႃႈ။ ၵေႃႈ ႁႃပီႈၼွင်ႉမႃးၺႃးၵၼ် မိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 3 2025 ၶႃႈၼေႃႈ။ ႁဝ်းမႃးတူၺ်းလွင်ႈၵၢၼ်တူင်ႉၼိုင် ႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး ၸဝ်ႈယွတ်ႈသိုၵ်း ၶႃပေႃႈလုၵ်ႈၼႆႉၶႃႈၼေႃႈ ႁွတ်ႈထိုင်ဝႆႉတၢင်းၵႃလိၼႆႉၶႃႈၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်လႃႇၼႆ ၵေႃႈၽွင်ႈပွင်ႇၸႂ်ဝႃႈ သမ်ႉပဵၼ်သင်လႃႇၼႆ မၼ်းပဵၼ်သင်ၶႃႈ မၼ်းပဵၼ်သင်ၶႃႈ။ ၵွပ်ႈဝႃႈ ၸဝ်ႈၶိူဝ်းငိုၼ်းၼႆႉ ဢၼ်ၸုၵ်းတၢင်းလင်ၸဝ်ႈသိုၵ်းၼၼ်ႉ ပဵၼ်ပေႃႈၸဝ်ႈၼၼ်ႉၼေႃႈ ပဵၼ်ပေႃႈၸဝ်ႈ ႁွင်ႉဝႃႈပေႃႈမႄႈၼႆႉၼေႃႈ။ ႁဝ်းလၢတ်ႈဝႃႈ ၶႃပေႃႈလုၵ်ႈၼႆႉ ၶႃႈဝႃႈၵေႃႈ မၼ်းၽိတ်းၼၼ်ႉၶႃႈၼႃႇ။ ႁွတ်ႈထိုင်ဝႆႉတီႈဝဵင်းၵႃလိ ပဵၼ်ပွႆးသင်ႇလွင်း ၵိုၼ်းယႂ်ႇၵိုၼ်းလူင်ဝႆႉ တီႈဝဵင်းၵႃလိၼႆႉၼေႃႈ။ ဝဵင်းၵႃလိၼႆႉၼႆႉ ပဵၼ်ၼႃႈတီႈၸုမ်းၸဵတ်း ၼႃႈတီႈၸုမ်းၸဵတ်းၼႆႉ ၸုမ်းၸဵတ်းဢၼ်ဝႃႈၼၼ်ႉ ပဵၼ်တပ်ႉသိုၵ်းၸိုင်ႈတႆး SSA SSPP SSA ဢၼ်လႆႈႁဵတ်းပျီႇတူႉၸိတ်ႉၵႂႃႇ မိူဝ်ႈပီ 2010 11 ၼၼ်ႉၶႃႈၼႃႇ။ မႃးဝၼ်းမိူဝ်ႈၼႆႉၼႆႉၵေႃႈ တင်း လႆႈဝႃႈပဵၼ်သၢႆလိူတ်ႈလဵဝ်ၵၼ် တင်းတပ်ႉသိုၵ်းၸိုင်ႈတႆး SSA ပႃႇတီႇမႂ်ႇသုင်ၸိုင်ႈတႆးၶႃႈၼေႃႈ ပဵၼ်သၢႆလိူတ်ႈလဵဝ်ၵၼ်။ ဢၼ်ၼႆႉ ႁဝ်းၶႃႈ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ် ပၵ်းတႃပၵ်းတူၺ်း လၢႆးဢွၵ်ႇၶၢဝ်းတၢင်း ႁူဝ်ပဝ်ႈလူင်ၸဝ်ႈသိုၵ်း ဝၼ်းမိူဝ်ႈၼႆႉ မီးတၢင်းယိူင်းဢၢၼ်းသင်လႄႈ ႁွတ်ႈထိုင်တၢင်းဝဵင်းၵႃလိ တၢင်းၼွင်ၽႃၼႆႉ မီးတၢင်းယိူင်းဢၢၼ်းသင်ၼႆ ႁဝ်းတေဢမ်ႇပၵ်းတႃပၵ်းတူၺ်းႁႃတၢင်းၽိတ်းၼႃႇ။ ႁဝ်းတေပၵ်းတႃပၵ်းတူၺ်း လွင်ႈၽွမ်ႉႁူမ်ႈ လွင်ႈၸမ်ၸႂ် သိုၵ်းတႆးႁဝ်းၶႃႈ တပ်ႉသိုၵ်းၸိုင်ႈတႆး SSA လႄႈတင်းၸုမ်း RCSS ၶူဝ်းလၢႆး ၸွင်ႇတေၸၢင်ႈမိူၼ်ၼင်ႇ ၵၢင်ၸႂ်ၵူၼ်းမိူင်းတႆးၶႃႈ ၶႂ်ႈၶႂ်ႈပဵၼ်ႁႃႉ လွင်ႈမုင်ႈမွင်း လွင်ႈၶႂ်ႈလႆႈ ႁဝ်းၶႃႈ ပေႃႈမႄႈၵူၼ်းမိူင်းၼၼ်ႉ ၸွင်ႇတေၸၢင်ႈပဵၼ်မႃးလႆႈယူႇႁႃႉ ၼၼ်ႉၶႃႈၼေႃႈ။ ဢၼ်တီႈတၢင်းႁူဝ်ပဝ်ႈလူင်ၸဝ်ႈသိုၵ်း ႁွတ်ႈထိုင်ဝႆႉတၢင်းဝဵင်းၵႃလိၼႆႉၼႃႇ ၵွပ်ႈပိူဝ်ႈဝႃႈ ဝဵင်းၵႃလိၼႆႉၼႆႉ ၸဝ်ႈတႃႇၼ ပွႆးသင်ႇလွင်း လႆႈၽိတ်ႈမွၵ်ႇၵႂႃႇ ၵူႈႁူးၵူႈတၢင်း ဢမ်ႇဝႃႈတၢင်းလႂ်ၼႆၶႃႈၼေႃႈ ပီႈၼွင်ႉၸိူဝ်ႉၶိူဝ်းၼႆႉၵေႃႈ ပီႈၼွင်ႉၶႃႈၵေႃႈ တေႁူႉၵၼ်လီၵႂႃႇ ၸုမ်းၸဵတ်းၼႆႉၼႆႉ ပဵၼ်တပ်ႉသိုၵ်းၸိုင်ႈတႆး SSA ပဵၼ်ၸုမ်းၸဵတ်းၼႆၶႃႈၼေႃႈ။ ၵွပ်ႈၼၼ် ႁိုဝ်ၵေႃႈ တိုၼ်းတေမီးပီႈၼွင်ႉ တေမီးပီႈၼွင်ႉၸိူဝ်ႉၶိူဝ်း တၢင်းႁွင်ႇတၢင်းၸၢၼ်းၵေႃႈ တေမီးမိူၼ်ၵၼ်ၼေႃႈ။ ပွႆးသင်ႇလွင်းၼႆႉ ႁဝ်းၶႃႈတေလႆႈႁၼ်သင်လၢႆ လိူဝ်သေပွႆးသင်ႇလွင်း လိူဝ်သေၽူႈႁွင်ႉၵွမ်ႈ ယဝ်ႉၵေႃႈ ႁဝ်းၶႃႈတေလႆႈႁၼ်ပႃးထႅင်ႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်ႁၢပ်ႇၵၢၼ်ၸိူဝ်ႉၸၢတ်ႈ ႁၢပ်ႇၵၢၼ်ၸိူဝ်ႉၶိူဝ်း ထူပ်းၺႃးၵၼ်ၸွမ်းႁႃႉၼႆ ႁဝ်းၵေႃႈဢမ်ႇႁူႉၼၼ်ႉၶႃႈၼေႃႈ။ ၶဝ်မႃးႁဵတ်းသင်လႃႇ ပီႈတႆးဢွၼ်ႇၶႃႈ။ ဢေႃႈ တူၺ်းလၢႆးတႄႉ ၸဝ်ႈသိုၵ်းတေမႃး မိူဝ်ႈဝႃးဝၼ်းသိုၼ်းၼႆႉ ႁဝ်းၵေႃႈႁၼ်ၶၢဝ်ႇၵႂႃႇဝႃႈ ၸဝ်ႈသိုၵ်းမႃးယၢတ်ႇၼမ်ႉ ဢၼ်ၼႆႉ လူႇၽြႃးဝႆႉတီႈၵျွင်းၸၢၵ်ႈတေႃႇၼႆႉၼေႃႈ ထၢတ်ႈတေႃႇ ၼွင်ၽႃၼႆႉၶႃႈၼေႃႈ။ လႆႈႁၼ်ၸဝ်ႈသိုၵ်းဢေႇ တင်းပေႃႈၸဝ်ႈၶွင်ၸဝ်ႈသိုၵ်း ႁွင်ႉဝႃႈ ၸဝ်ႈၶိူဝ်းငိုၼ်း ပဵၼ်ၽူႈပွင်ၵၢၼ်သိုၵ်း RCSS ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈႁၼ်ၵၼ်ၼေႃႈ ၵေႃႈပဵၼ်လွင်ႈလီၼေႃႈ ပဵၼ်လွင်ႈလီ ၵေႃႈဝႃႈ ပၢင်တိုၵ်း ပၢင်သိုၵ်း ပၢင်သိူဝ် လွင်ႈၵႄႈၵၢင်ႁဝ်းပီႈၼွင်ႉၵေႃႈ ဢမ်ႇလႆႈမီး ဢမ်ႇလႆႈပဵၼ်ပၼ်ႁႃၵၼ်ယဝ်ႉၼႆၵေႃႈ မၼ်းပဵၼ်လွင်ႈလီဢၼ်ၼိုင်ႈၼၼ်ႉၼႃႇ။ ၼႆၵေႃႈ လႆႈဝႃႈ ပီႈၼွင်ႉၵူၼ်းမိူင်းၶႃႈၼႆႉၵေႃႈ လႆႈၸႂ်ၶႅမ်ႉသႂ်ၼႃႇၼေႃႈ။ ဢေႃႈၶႃႈ ၵမ်းၼႆႉသမ်ႉ ႁဝ်းမႃးတူၺ်း ဢမ်ႇၼၼ် ၶဝ်ၸဝ်ႈၵေႃႈ တေဝူၼ်ႉလႆႈယဝ်ႉႁႃႉ ဝႃႈမိူင်းတႆးၼႆႉ ပေႃးဝႃႈႁဝ်းဢမ်ႇၽွမ်ႉၵၼ်ၼႆ တေၵႂႃႇယဝ်ႉ။ တၢင်းၸၢၼ်းၵေႃႈ ပီႈၼွင်ႉပဢူဝ်းၵေႃႈ ဢၼ်တူၵ်းယွၼ်းပဵၼ်ၸႄႈမိူင်းပဢူဝ်းၵႂႃႇယဝ်ႉ။ တၢင်းႁွင်ႇၵေႃႈ ပီႈၼွင်ႉပလွင်ၼႆႉၵေႃႈ တၢင်းၸၢၼ်းပဢူဝ်းၼေႃႈ တၢင်းႁွင်ႇသမ်ႉပလွင်ၼၼ်ႉၼေႃႈ တၢင်းႁွင်ႇၵေႃႈ ပလွင် TNLA ၵေႃႈ တေဢၢၼ်းမၵ်းမၼ်ႈပဵၼ်ၸႄႈမိူင်းၶဝ်ၵႂႃႇယဝ်ႉ။ ဢၼ်ၼႆႉၵေႃႈ မိူၼ်ၵၼ်ၼႃႇၼေႃႈ။ တၢင်းဢွၵ်ႇၶူင်းၼႆႉၵေႃႈ ပီႈၼွင်ႉဝႃႉၼႆႉၵေႃႈ တူၵ်းယွၼ်းပဵၼ်ၸႄႈမိူင်း မၵ်းမၼ်ႈၸႄႈမိူင်း ပၢင်သၢင်းတႄႉၵေႃႈ ႁွင်ႉဝႃႈမိူင်းဝႃႉၵႂႃႇယဝ်ႉၶႃႈၼႃႇၼေႃႈ။ ၵူၺ်းၵႃႈ တေဢၢၼ်းတူၵ်းယွၼ်းထိုင်ၵဵင်းတုင် ၸႄႈတွၼ်ႈၵဵင်းတုင်တင်းသဵင်ႈၼၼ်ႉၼႃႇ။ ဢၼ်ၼႆႉၵေႃႈ ဢမ်ႇၶႂ်ႈပၼ်ႁႃႉ ၼႆၵေႃႈ ဢမ်ႇႁူႉၶႃႈၼေႃႈ။ ၼႆႉတႄႉ ယူႇတီႈၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်ဢၢင်ႈတူဝ်ဝႃႈ ႁၢပ်ႇၵၢၼ်ၸိူဝ်ႉၸၢတ်ႈ ႁၢပ်ႇၵၢၼ်ၸိူဝ်ႉၶိူဝ်း မႃးပဵၼ်ၽူႈဢွၼ်ႁူဝ်ၼႂ်းၸိူဝ်ႉၶိူဝ်း ၸိူဝ်ႉႁဝ်းၶိူဝ်းႁဝ်း ၸၢတ်ႈႁဝ်းယဝ်ႉၼႆႉ ၶဝ်ၸဝ်ႈတေႁဵတ်းၸိူင်ႉႁိုဝ် ယၢမ်းၽွင်းမိူဝ်ႈတႆးႁဝ်းၶႃႈ ၺႃးၵူႈႁူးၵူႈတၢင်းၼႆႉ ႁဝ်းတေသိုပ်ႇယူႇၽႂ်ယူႇမၼ်းၼႆၵေႃႈထႅင်ႈႁႃႉ ႁဝ်းတေဢွမ်လွမ်ၽွမ်ႉသဵင်ပဵင်းပၢၵ်ႇၵၼ်သေၵေႃႈ ယွၼ်ႇယွမ်းမႃႇၼဢတ်ႉတ တေႃႇၵၼ်ယဝ်ႉႁႃႉ။ ၽွမ်ႉထိုင်ၶၢဝ်းယၢမ်း တေလႆႈၸုၼ်ႉပွႆႇပႅတ်ႈ ဢႃႇၼႃႇ မၢင်ဢၼ်မၢင်မဵဝ်းသေ တွၼ်ႈတႃႇတေပဵၼ်မႃး တပ်ႉသိုၵ်းၸိုင်ႈတႆးဢၼ်လဵဝ်ၵၼ်ၼၼ်ႉ ပဵၼ်မႃး ဢၼ်မႃးယဝ်ႉႁႃႉ ၼၼ်ႉၶႃႈၼေႃႈ။ ၼႆႉၵေႃႈ ပဵၼ်ၵၢၼ်ၶၢတ်ႈလၢမ်းၼႃႇၼေႃႈ။ ပႆႇၸၢင်ႈပဵၼ်မႃးလႆႈႁိုဝ် ပဵၼ်မႃးလႆႈႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ ၵူၺ်းၵႃႈ ၵၢင်ၸႂ်ပေႃႈမႄႈၵူၼ်းမိူင်းတႆး ဝၼ်းမိူဝ်ႈၼႆႉ ၶဝ်တူၺ်းၵူၼ်းမိူင်းၼႆႉ လိုမ်းမႃးဝႃႈ ၵွပ်ႈပိူဝ်ႈသင်လႄႈ လိုမ်းလႃႇၼႆ ပေႃႈမႄႈၵူၼ်းမိူင်း ဝၼ်းမိူဝ်ႈၼႆႉၼႆႉၸိုင် ႁဝ်းၶႃႈမၢင်ပျေႃႇပွႆး ၸွမ်းၵွင်ၸွမ်းမွင်း ၸွမ်းပွႆးၸွမ်းလမ်းၵူၺ်းၼမ်ၼႃႇ။ ဝၼ်းမိူဝ်ႈၼႆႉ ပွႆးၵေႃႈမီးၵူႈဝၼ်း ပွႆးၵေႃႈပၢင်ယႂ်ႇပၢင်လူင်မီးၵူႈဝၼ်း။ ယဝ်ႉၵေႃႈ မိူင်းတႆးၶႃႈ ပွတ်းၼိုင်ႈတွၼ်ႈၼိုင်ႈၵေႃႈ ပွႆးတိုၵ်းၵေႃႈမီးၵူႈဝၼ်း တၢႆၵၼ်ၵူႈဝၼ်း။ လႆႈပႆႁိူၼ်းပႆယေးၵူႈဝၼ်း၊ ၽၢႆႇၼိုင်ႈၵေႃႈ ၵမ်ႈၽွင်ႈ ၽၢတ်ႇႁိူၼ်းၽၢတ်ႇယေးၵႂႃႇပွႆး၊ ၵမ်ႈၽွင်ႈသမ်ႉ ၽၢတ်ႇႁိူၼ်းၽၢတ်ႇယေး ယွၼ်ႉပိူဝ်ႈပွႆးတိုၵ်း။ မိူင်းတႆးၶဝ်တႄႉ ဢရသႃႇမၼ်း ၸေးၸုင်ႇလီၼႃႇ။ ၶႂ်ႈၵိၼ်ဢၼ်ၶူမ်ၵေႃႈမီး၊ ဢၼ်ၽၢတ်ႇၵေႃႈမီး၊ ဢၼ်ၸဵမ်းၵေႃႈမီး၊ ဢၼ်ႁိုၼ်းၵေႃႈမီး၊ ဢၼ်သူမ်ႈမီး ၼေႃႈ၊ ဢၼ်ၽဵတ်းမီး၊ ဢၼ်ဝၢၼ်မီး၊ ဢၼ်ၸဵမ်းမီး၊ မီးၵူႈမဵဝ်း မိူင်းတႆးႁဝ်းတႄႉ။ လႆႈဝႃႈ ဢမ်ႇပေႃးပိူင်ႈတင်းမိူင်းၽီၼေႃႈ၊ မီးၵူႈမဵဝ်းၼေႃႈ။ လွင်ႈတုၵ်ႉၶၵေႃႈ သုတ်းယွတ်ႈမၼ်းဢဝ်ဝႃႈ၊ လွင်ႈၵျေႃႇသိူဝ်းၵေႃႈ သုတ်းယွတ်ႈမႃး မိူင်းတႆးႁဝ်းၼႆႉ။ ၽၢႆႇၼိုင်ႈႁၢႆႉသဵင် ၽၢႆႇၼိုင်ႈႁၢႆႉၵွင်ၵူၼ်းယဝ်ႉ ၵွင်ၵူၼ်းယဝ်ႉလႄႈ ၵွင်ပွတ်း တိၵ်းၶျူဝ်းၼေႃႈ။ ၽၢႆႇၼိုင်ႈသမ်ႉ မၢင်ၵွင်ယဝ်ႉ မၢင်ၵွင်ပွတ်း မၢင်တရူၼ်းၼေႃႈ။ ၽၢႆႇၼိုင်ႈသမ်ႉ ၾႆးသူမ်ႈ ၾႆးၶဵဝ် ၾႆးလိူင် ၾႆးလႅင် ၵျွၵ်းၵျွၵ်းဝႅၼ်ဝႅၼ်ၼေႃႈ။ ၽၢႆႇၼိုင်ႈသမ်ႉ ၾႆးပဵၼ်ၵွၼ်း ပဵၼ်မဵဝ်းၸၢင်ႈတႅၵ်ႇ ၸၢင်ႈမႆႈလႆႈသမ်ႉ ၵမ်ႈၽွင်ႈ လႆႈႁႅၼ်းၶူဝ်းလဵင်း လႆႈပၢႆႈ ၼမ်ႉႁူၼမ်ႉတႃၼေႃႈ။ မိူင်းႁဝ်းတႄႉတႄႉ မီးၸေး မီးၸွတ်ႇ။ ပေႃးတေဝႃႈ မိူင်းႁဝ်းၼႆႉ တုၵ်ႉၶၼႆၵေႃႈ လၢတ်ႈဢမ်ႇလႆႈ၊ ၵေႃႈပဵၼ်ပွႆးပဵၼ်လမ်းၵူႈတီႈ။ ပေႃးတေဝႃႈ မိူင်းႁဝ်းၼႆႉ ဢမ်ႇတုၵ်ႉၶၼႆၵေႃႈ သမ်ႉၵူၼ်းလႆႈပၢႆႈၽေးပၢင်တိုၵ်း ဢၼ်တၢႆၵေႃႈမီး ၶႆႈၵူႈဝၼ်း၊ ႁႅမ်ၵၼ်တၢႆၵူႈဝၼ်း။ ဢႃးလူဝ်း မိူင်းႁဝ်းၼႆႉ မၼ်းပဵၼ်ဢီႈသင်ၵေႃႈ ဢမ်ႇႁူႉ၊ မၼ်းပဵၼ်တီႈပိူၼ်ႈမႃးထတ်းသၢင် ၵမ်ႇၽႃႇမၵ်းမၼ်ႈ မိူင်းတႆးၼႆႉ ပဵၼ်တီႈထတ်းသၢင် ၸႅတ်ႈထတ်းၵူၼ်းၼႃႇတေႃႈ။ တေလီၵေႃႈ တေလႆႈၵွႆႈလီတီႈမိူင်းတႆး၊ တေႁၢႆႉ ႁၢႆႉတီႈမိူင်းတႆးၼႆႉၼႃႇတေႃႈ။ မီးၸေးၼေႃႈ မိူင်းႁဝ်းၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈၵူၼ်းမိူင်းၼႆႉၵေႃႈ ၵႂႃႇလႆႈၵႂႃႇၸွမ်းႁွင်ႈ လတ်းၸွမ်းတၢင်း လၢင်းၸွမ်းႁွင်ႈ ၵႂႃႇၸွမ်းၼမ်ႉမၼ်းၵူၺ်းၼႃႇၼေႃႈ။ ၸၢင်ႈႁိုဝ် လႆႈၵႂႃႇၸွမ်းငဝ်းလၢႆးၵူၺ်းၼႃႇၼေႃႈ။ တႄႉ ယႃႇတင်းလႆႈၵေႃႈ ဢမ်ႇၸႂ်ႈလႆႈတႄႉတႄႉၼႃႇ။ ၵူၺ်းၵႃႈဝႃႈ မိူဝ်ႈလႂ် ၽူႈယႂ်ႇၵူၼ်းၶွင်ၶႃႈ တေပွင်ႇၸႂ် ဢႃႇၼႃႇၼၼ်ႉၼႆ မၼ်းဝၢၼ် မၼ်းၶိုၵ်ႉ မၼ်းၶႅမ်ႉသေတႃႉၵေႃႈ မၼ်းဢမ်ႇၸႂ်ႈဝႃႈ တေၸပ်းႁွမ်းၸွမ်း ႁဝ်းၶႃႈ မိူဝ်းၸၢတ်ႈၼႃႈပၢၼ်ၼိုင်ႈ ႁဝ်းမီးဢႃႇၼႃႇသေ ႁဝ်းတေလႆႈယူႇပဵၼ်ဢသၢၵ်ႈပဵၼ်ႁဵင်ပီၵေႃႈ ဢမ်ႇၸႂ်ႈၼေႃႈ။ မီးဢႃႇၼႃႇၵေႃႈ သေ 10 ၵေႃႈ တၢႆၵေႃႈမီးဢႃႉ၊ မီးဢႃႇၼႃႇၵေႃႈ သေ 10 တၢႆၵေႃႈမီးဢႃႉ။ ၵွပ်ႈၼၼ် ၶႂ်ႈမိူဝ်ႈႁဝ်းတိုၵ်ႉမီး တိုဝ်ႉတၢင်းလႆႈႁဵတ်းၽွၼ်းလီတႃႇၸိူဝ်ႉၸၢတ်ႈၼၼ်ႉၼႆႉ တိုဝ်ႉတၢင်းတီႈမီးဢႃႇၼႃႇၼၼ်ႉၼႆႉ လႆႈဝႃႈပဵၼ်တိုဝ်ႉတၢင်းလီ တွၼ်ႈတႃႇၵူၼ်းၶႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈၵၢၼ်ၸိူဝ်ႉၶိူဝ်းၼႃႇၼေႃႈ။ ပေႃးဝႃႈမီးဢႃႇၼႃႇ မီးဢမ်းၼၢတ်ႈၵေႃႈ သမ်ႉဢမ်ႇၸၢင်ႈႁဵတ်းသင်တႃႇၸိူဝ်ႉၶိူဝ်း၊ ပေႃးမီးဢႃႇၼႃႇဢမ်းၼၢတ်ႈ သမ်ႉတိုၼ်းပႅတ်ႈပုၼ်ႈၽွၼ်းၵၢၼ်ၸိူဝ်ႉၸၢတ်ႈၵၢၼ်ၸိူဝ်ႉၶိူဝ်းၼႆၸိုင် ၼၼ်ႉတႄႉ ႁဝ်းလႆႈဝႃႈ ႁဝ်းသုမ်းယႂ်ႇသုမ်းလူင်ၼႃႇ၊ သုမ်းယႂ်ႇသုမ်းလူင်။ ပေႃးမႃးဝူၼ်ႉတူၺ်းၶိုၼ်းယဝ်ႉၼႆၸိုင် ႁူဝ်ၶႆႈၼႃႇ ပီႈၼွင်ႉႁဝ်းၶႃႈ၊ ၵၢၼ်ဝၢၼ်ႈၵၢၼ်မိူင်း မိူင်းတႆးႁဝ်းၼႆႉ မၼ်းႁူဝ်ၶႆႈၼႃႇ။ ႁဝ်းဝၼ်းမိူဝ်ႈၼႆႉၼႆႉ တႆးႁဝ်းၼႆႉၼႆႉ မၼ်းယၢပ်ႇ ယၢပ်ႇ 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 ၵွပ်ႈပိူဝ်ႈႁဝ်းဢမ်ႇၽွမ်ႉၵၼ်။ မၼ်းယၢပ်ႇတေႃႇတီႈႁဝ်းဢမ်ႇၽွမ်ႉၵၼ်။ မႂ်ႇသုင်ၶႃႈ ပီႈပၼ်ႁႅင်း ယိၼ်းၸူမ်းၶႃႈ။ တီႈႁဝ်းဢမ်ႇၽွမ်ႉၵၼ်ၸိူင်ႉႁိုဝ်လႃႇ ၼႆၸိုင် သူဝူၼ်ႉတူၺ်း ဝၼ်းမိူဝ်ႈၼႆႉ ပေႃးမႃးတူၺ်းပိုၼ်းတႄႉၵေႃႈ ပိုၼ်းႁဝ်းၼႆႉ ၶိုၵ်ႉၵိူဝ်ႇၵျႃႉ ပၼ်ၸဝ်ႈၽၢဝ်ႇၶဝ် ပၼ်ၸဝ်ႈ မိူဝ်ႈပၼ်ၶုၼ်ႁေႃၶမ်းၼႆႉသင် ပၼ်ၸဝ်ႈသိူဝ်ၶၢၼ်ႇၾႃႉ ၸဝ်ႈၶုၼ်သၢင်ႇတူၼ်ႈႁုင်းၶဝ် ၸဝ်ႈသၢမ်ပီႈၼွင်ႉၶဝ် ၸဝ်ႈ ဢၼ်ၼႆႉ ၸဝ်ႈသၢမ်လူင်ၾႃႉၶဝ် ၸိူဝ်းၼႆႉၼေႃႈ ဢွၼ်ႁဵတ်းႁႂ်ႈႁဝ်းၶႃႈလႆႈမီးၸိုဝ်ႈသဵင် ၵိုၵ်းဝၢၼ်ႈၵိုၵ်းမိူင်း ၵိုၵ်းၵမ်ႇၽႃႇမႃးဝႃႈ မိူင်းတႆးၽႅဝ်တီႈၼႆႈတီႈၼႆႈ ယၢမ်ႈမီးဢႃႇၼႃႇႁေႃၶမ်းပၵ်းတီႈၼႆႈ ပူၵ်းတင်ႈတီႈၼႆႈၼႆၼေႃႈ။ ၵူၺ်းၵႃႈ မႃးထိုင်ပၢၼ်ႁဝ်းၼႆႉ ႁဝ်းသမ်ႉဝႃႈႁဝ်းၵျႃႉ ႁဝ်းၵျႃႉၼႆႉ ႁဝ်းလႆႈပႆၵေႃႇတင်ႈလႆႈမိူင်းသေမိူင်းၼႆ ဝၼ်းမိူဝ်ႈၼႆႉၼႆႉ မိူင်းဢၼ်တီႈမီးဝႆႉၵေႃႈ ၸဝ်ႈၽၢဝ်ႇၶဝ် ပိူၼ်ႈႁဵတ်းသၢင်ႈဝႆႉပၼ်ႁဝ်း တၢင်းၵႂၢင်ႈမၼ်း 60,000 ႁႆႈလၵ်းပၼ်ႇမူၼ်းဝႆႉ ၶဝ်တင်း 70 ပီပၢႆယဝ်ႉၼႆႉ ၸုပ်ႈသူၸုပ်ႈႁဝ်း တေဢဝ်ၶိုၼ်းၼၼ်ႉပႆႇလႆႈ ႁဝ်းပႆႇၸၢင်ႈၵႅတ်ႇၶႄၶိုၼ်းလႆႈၼႆႉ ၶဝ်တင်း 60 70 ပီပၢႆၼႆႉ တင်ႈတႄႇပၢၼ်ၸဝ်ႈၽၢဝ်ႇၶႃႈ ဢဝ်မိူင်းတႆးသုမ်းမၼ်းမၼ်းၵႂႃႇ မိူဝ်ႈပီ 1947 ဢေႈ မႃးမိူဝ်ႈၼႆႉၵေႃႈ 2025 ၼေႃႈ ၶဝ်တင်းမၼ်းပဵၼ်လၢႆပီၶႃႈၼႆႉ 70-80 ပီယဝ်ႉၼႆႉ ၼႆႉႁဝ်းတေၵႂႃႇၼႄၸဝ်ႈၽၢဝ်ႇၶဝ်ၼႆႉ မၼ်းဢမ်ႇၸႂ်ႈၼႃႇ။ ပၢၼ်ႁဝ်းၼႆႉ ဝႃႈၼင်ႇသိုဝ်ႈ ပၢၼ်ၶိုတ်းၵၢပ်ႈၶိုတ်းပၢၼ်ၼႆႉၼႆႉ ႁဝ်းတေလႆႈမေႃဢွမ်လွမ်ႉ ၽွမ်ႉသဵင်ပိၵ်ႉပၢၵ်ႇၵၼ် ဢဝ်မိူင်းတႆးဢွၼ်တၢင်းၵွၼ်ႇ ႁဝ်းပႆႇပိုင်ႈၽိတ်းၵၼ်။ မိူင်းတႆးၼႆႉ ႁဝ်းတေဢုပ်ႇလူၺ်ႈတီႇမူဝ်ႇၶရေႇသီႇၼႆႉ တေဢုပ်ႇလူၺ်ႈၶွမ်ႇမိဝ်ႇၼိတ်ႉၼႆႉၼႆႉ ဢဝ်တင်းၼႃႈဝႃႈ မိူဝ်ႈဝၼ်းမိူဝ်ႈၼႆႉ ဢဝ်မိူင်းတႆးဢွၼ်တၢင်းၵွၼ်ႇ ၵႅတ်ႇၶႄဝၢၼ်ႈႁဝ်းမိူင်းဢွၼ်တၢင်းၵွၼ်ႇၼႆႉ ႁဝ်းဢမ်ႇဝူၼ်ႉၸိူင်ႉၼႆလႄႈ ႁဝ်းၵုမ်ႇၵႂႃႇၵႂၢင်မႃးၸွမ်း လွင်ႈပရႃႇသီႇၵေႃႈလႆႈၼေႃႈ။ ပရႃႇသီႇၵေႃႈ ဢမ်ႇဢွင်ႇသေဢၼ်ၼေႃႈ။ ပီႈၼွင်ႉတႆးႁဝ်းလႆႈဝႃႈ ႁဝ်းၼႆႉ ႁဝ်းငႅမ်ႉၼႂ်းပၢၼ်ၸဝ်ႈၽၢဝ်ႇၶဝ်တႄႉတႄႉဝႃႈ ၼႃႇ။ မိူင်းလၢဝ်းပဵၼ်မိူင်း မႆႉသုၵ်ႉ မႆႉလိပ်းၶႃႈ။ ၸႂ်ႈယူႇၶႃႈ။ တႄႇမိူင်းထႆးႁဝ်း ပေႃးပဵၼ်လၢပ်ႈၵေႃႈ လၢပ်ႈသတုင်ႉၼေႃႈ။ လၢပ်ႈသတုင်ႉၼႆႉ ပေႃးဝႃႈၵိၼ်ၼႂ်းလၢၼ်ႉလၢပ်ႈၼႆႉ သတုင်ႉၼႆႉ မၼ်းသုၵ်း ဢမ်ႇသုၵ်းဢမ်ႇလိပ်းၼႃႇၼေႃႈ။ ပဵၼ်ၵူၼ်းမႃးၼိုင်ႈၸၢတ်ႈ လူဝ်ႇမေႃပဝ်ႇပဝ်ႇသူတ်းသူတ်းၵူၺ်း။ လွင်ႈပဝ်ႇပဝ်ႇသူတ်းသူတ်းၼႆႉၼႆႉ လႆႈဝႃႈမၼ်းပဵၼ်ၶေႃႈၵွမ်ႈတီႈမီးၵႃႈၶၼ်ၼႃႇ။ ၶေႃႈၵွမ်ႈၼႆႉ ပဵၼ်ၶေႃႈၵွမ်ႈယမ်ၼႃႇ။ ႁဵတ်းသင်ၼႆ ပဝ်ႇပဝ်ႇသူတ်းသူတ်းၼႆႉၼႆၸိုင် ၼႂ်းႁူင်းႁဵၼ်းပိူၼ်ႈသွၼ်ပၼ်ႁဝ်း၊ ၼႂ်းၸၼ်ႉၸွမ်ပိူၼ်ႈသွၼ်ပၼ်ႁဝ်း။ လွင်ႈပဝ်ႇပဝ်ႇသူတ်းသူတ်းၼႆႉၼႆႉ လႆႈဝႃႈမၼ်းသွၼ်တႆးမႃး တင်ႈတႄႇတႆးႁဝ်းမေႃၵိၼ်ၼမ်ႉၼဵင်ႈမႃးဝႃႈ။ ၵိၼ်ၼမ်ႉၼဵင်ႈၼႆႉ ပေႃးႁဝ်းၶႃႈတေႁိုဝ်သေ ၵိၼ်ၵမ်းလဵဝ်ၼႆႉ သူပ်းၵေႃႈပွင်ႇဝႆႉၶႃႈဢႃႈ။ ႁဝ်းတေလႆႈပဝ်ႇႁႂ်ႈၵေႃႈ ၸင်ႇပႆသူတ်းၵိၼ် သူတ်းၵိၼ်။ ပေႃးဝႃႈမၼ်းၵတ်းၼႃႇၵေႃႈ သမ်ႉဝၢၼ်ၼမ်ႉၼဵင်ႈၼႆႉ၊ ပေႃးဝႃႈမႆႈၼႃႇၵေႃႈ သမ်ႉၵႃႈလႆႈပဝ်ႇႁႂ်ႈသူတ်းၵိၼ်။ ၽၵ်းၵေႃႈၼင်ႇၼၼ် ၶဝ်ႈၼင်ႇၼၼ် ၶဝ်ႈၼႆႉ ပေႃးမႆႈၼႃႇ ၵေႃႈၼႅတ်ႈၵိၼ်ၵမ်းလဵဝ်ၼႆႉ ၶဝ်ႈမႆႈၵေႃႈၵိၼ် ၶဝ်ႈသူပ်းၶဝ်ႈတွင်ႉၵေႃႈ မၼ်းဢမ်ႇလႆႈၵမ်းလဵဝ် မၼ်းမႆႈ။ ၼမ်ႉၽၵ်းၵေႃႈ ပေႃးမႆႈၼႃႇၵေႃႈ သူတ်းၵမ်းလဵဝ်ၵေႃႈ ဢမ်ႇလႆႈၶႃႈ ၸၢင်ႈၵႅၼ်ႇ ဢမ်ႇၸႂ်ႈႁႃႉ။ ၵွပ်ႈၼၼ် ၵၢၼ်မိူင်းၵေႃႈၼင်ႇၼၼ် မိူဝ်ႈၼင်ႇတီႈၸဝ်ႈသိူဝ်ထႅၼ်ႈၶႃႈလၢတ်ႈၵႂႃႇၼႆႉ ၶႃႈလႆႈ ၵူႈပွၵ်ႈၶဝ် ၵေႃႈဢမ်ႇႁူႉတီႈပွင်ႇမၼ်း ၶႃႈၵေႃႈ သႄႉၵိုဝ်းဝၢင်းၸဝ်ႈသိူဝ်ထႅၼ်ႈၼေႃႈ။ ၵူၺ်းဝႃႈ မိူဝ်ႈၼႆႉ ၶဝ်ပွင်ႇၸႂ်ဝႃႈ တပ်ႉသိုၵ်းၸိုင်ႈတႆး ယူႇၼႂ်းၵၢင်မိူင်း ယူႇၼႂ်းၵၢင်ပိူၼ်ႈၼႆႉ ပေႃးႁဝ်းမေႃယူႇ မေႃပွၵ်ႈ ပွၵ်ႈ ပွၵ်ႈ သုတ်းသုတ်းၼႆၸိုင် မၼ်းၸၢင်ႈၵႅၼ်ႇၼၼ်ႉၶႃႈၼႃႇ၊ မၼ်းၸၢင်ႈၵႅၼ်ႇၼၼ်ႉၶႃႈၼေႃႈ။ မႂ်ႇသုင်ၶႃႈ ပီႈပၼ်ႁႅင်းၶႃႈ၊ ယိၼ်းၸူမ်းၶွပ်ႈၸႂ်ၶႃႈ။ ၸၢႆးလိူၼ်သႂ် ၽူႈႁွင်ႉၵႂၢမ်း မႃးသႂ်ႇသိုဝ်ႈ SSPP SSA သေ ပႃးၵွင်ႈပွတ်း မၼ်းႁဵတ်းသိုၵ်းၶႃႈႁႃႉ။ ဢေႃႈ ၼႆႉတႄႉၵေႃႈ ဢမ်ႇႁူႉၶႃႈၼႃႇ။ တိုၵ်ႉၵတ်းယူႇၶႃႈႁႃႉ မိူင်းတႆး၊ ၵတ်းယူႇၶႃႈ မိူင်းႁဝ်းၼႆႉ မိူဝ်ႈလဵဝ်ၼႆႉ မၼ်းႁိမ်ၵၼ်ၼေႃႈ။ ပေႃးၵၢင်ၼႂ်သမ်ႉၵတ်း ပေႃးၵၢင်ၶမ်ႈသမ်ႉမႆႈ။ မိူင်းႁဝ်းၶႃႈ ပဵၼ်ၸိူင်ႉၼႆၶႃႈ မိူဝ်ႈလဵဝ်ၼႆႉ လိူၼ် 5 လႄႈ လိူၼ် 4 ႁိမ်ၵၼ်ၶႃႈ မိူဝ်ႈလဵဝ်။ ၸၢႆးလိူၼ်သႂ် သႂ်ႇၵွင်ႈပွတ်းၼၼ်ႉ မၼ်းပဵၼ်သိုၵ်းႁႃႉၼႆ ပေႃးဝႃႈတၢင်းသိုဝ်ႈမၼ်းတႄႉၵေႃႈ မၼ်းတေပဵၼ်ၽူႈ ၸဝ်ႈတၢင်ႇၼႃႈပၢင်ပွႆးၼေႃႈ၊ ၶႂ်ႈၶဝ်တႅင်ႇတူဝ်ၸိူင်ႉၼၼ်ၼေႃႈ။ ႁၼ်တူဝ်ၶိင်းၶဝ် လဝ်းတူဝ်ၶိင်းၶဝ်ႁၢင်ႈလီ၊ ပေႃးၶဝ်သႂ်ႇၶူတ်ႉသိုၵ်းၶဝ် ၶႅၼ်းတေႁၢင်ႈလီမွၵ်ႈၵႃႈႁိုဝ်ၼႆ ၸဝ်ႈတၢင်ႇၼႃႈပွႆးၶဝ်ၵေႃႈ တေဝူၼ်ႉၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ၶဝ်ၸိူင်ႉၼၼ်ၼႆ ၶဝ်တိုၼ်းပဵၼ် ဝႃႈတၢင်းသိုဝ်ႈၶဝ်ၵေႃႈ တိုၼ်းလႆႈဝႃႈပဵၼ်သိုၵ်းဢႃႉ၊ ၵူၺ်းၵႃႈ ဢမ်ႇၸႂ်ႈသိုၵ်းယိပ်းၵွင်ႈၵၢင်ႇ၊ ၶဝ်ပဵၼ်သိုၵ်းယိပ်းၵမ်တႅမ်ႈ ပဵၼ်သိုၵ်းလဵတ်းတိင်ႇ ပဵၼ်သိုၵ်းတိုၵ်းတၢင်းပၢႆးမွၼ်းၶႃႈၼႃႇ။ ၶဝ်ၵေႃႈပဵၼ်သိုၵ်း ၵူၺ်းၵႃႈ ၶဝ်ဢမ်ႇၸႂ်ႈသိုၵ်းယိပ်းၵွင်ႈၵၢင်ႇၼေႃႈ။ ၵူၺ်းဝၼ်းတၢင်းၼႃႈမႃးတႄႉၵေႃႈ ပေႃးပုၼ်ႈၽွၼ်းတူၵ်းႁွတ်ႈထိုင်တူဝ်ၶဝ်မႃး ၵႃႈတေလႆႈယိပ်းဢဝ်ၵွင်ႈ ၵွပ်ႈဝႃႈမိူင်းၶဝ်ပဵၼ်မိူင်းလုၵ်ႉၽိုၼ်ႉၼၼ်ႉၼႃႇၼေႃႈ။ ၼႆႉႁဝ်းၶႃႈတေဢမ်ႇလႆႈဝၢင်းၵၼ်ၼႃႇၼေႃႈ၊ တေဢမ်ႇလႆႈဝၢင်းၵၼ်။ ၸိူဝ်းၸၢႆးလိူၼ်သႂ်ၼႆႉ မၼ်းသႂ်ႇၶူဝ်းသင်ၵေႃႈ မၼ်းၵေႃႈဝၢင်းပိူၼ်ႈ ႁွင်ႉၵႂၢမ်းမၼ်း မၼ်းၵေႃႈသႄႉတင်းလၢႆၶႃႈလူး။ ၸၢႆးလိူၼ်သႂ်ၼႆႉ ၶဝ်ယုၵ်ႉယွင်ႈ ၸၢႆးလိူၼ်သႂ်ၼႆႉ ၽူႈႁွင်ႉၵႂၢမ်းၵေႃႉၼႆႉၼႃႇ။ မၼ်းႁွင်ႉၵႂၢမ်းၸိုဝ်ႈသဵင်လင်မႃးၵေႃႈ မၼ်းၵေႃႈဝၢင်းၶူဝ်းလၢႆး မၼ်းၵေႃႈဝၢင်းၶူဝ်းၶဵဝ်။ မိူဝ်ႈမၼ်းသႂ်ႇၶူဝ်းလၢႆး ႁွင်ႉၵႂၢမ်းၵေႃႈမီးၵေႃႈယူႇ ၸၢႆးလိူၼ်သႂ်။ ၼၼ်ႉၶဝ်ၼႆႉ ၶဝ်ပဵၼ်ၽူႈႁွင်ႉၵႂၢမ်း ၶဝ်ပဵၼ်ၵူၼ်းတွၼ်ႈတႃႇၵူၼ်းတင်းၼမ်။ ၶဝ်ဢမ်ႇၸႂ်ႈၵူၼ်းတွၼ်ႈတႃႇၸုမ်းၶူဝ်းၶဵဝ် လႄႈ ၸုမ်းၶူဝ်းလၢႆးၵႃႈၼၼ်ႉ ၶဝ်ၼၼ်ႉ ၶဝ်ပဵၼ်တွၼ်ႈတႃႇ ၶဝ်ပဵၼ်ၵူၼ်းတွၼ်ႈတႃႇ ၸိူဝ်းဢၼ်ပၼ်ႁႅင်းၸႂ်ၶဝ်လႄႈ ပၼ်ႁႅင်းၽဵင်းၵႂၢမ်းၶဝ်ၼၼ်ႉ ၶဝ်ပဵၼ်ၵူၼ်းတွၼ်ႈတႃႇၵူၼ်းၼၼ်ႉ ၵူႈၵေႃႉၶဝ်ၸိူဝ်းၼၼ်ႉၼႃႇ ၶဝ်ပဵၼ်ၵူၼ်းပုၼ်ႈတႃႇၵူၼ်းတင်းၼမ်။ ဢမ်ႇဝႃႈၸၢႆးသႂ်မႃး ဢမ်ႇဝႃႈၸၢႆးမူး ၶဝ်တူၺ်းၶဝ်လႄႈ ပေႃးပဵၼ်ၽူႈႁွင်ႉၵႂၢမ်းၼႆ ၶဝ်ဢမ်ႇသႄႉတင်းလၢႆ ဢမ်ႇဝႃႈတင်းလၢႆ။ ၼႆႉၸင်ႇႁွင်ႉၽူႈႁွင်ႉၵႂၢမ်းဢၼ်ၸႅတ်ႈၸၢင်ႇမၼ်း။ ပေႃးပဵၼ်ၽူႈႁွင်ႉၵႂၢမ်းၸပ်းၽၢၵ်ႇဢၼ်ဝႃႈၼၼ်ႉၼႆႉ ႁွင်ႉယုၵ်ႉယွင်ႈၸုမ်းၼိုင်ႈသေ ၵေႃႈသႄႉၸုမ်းၼိုင်ႈၼၼ်ႉ ႁွင်ႉၽူႈႁွင်ႉၵႂၢမ်းၸပ်းၽၢၵ်ႇ။ ၽူႈႁွင်ႉၵႂၢမ်းၸပ်းၽၢၵ်ႇၼႆႉ မၼ်းၵႂႃႇဢမ်ႇလႆႈၵႆၶႃႈ၊ မၼ်းၵႂႃႇလႆႈၵူႈတီႈၼႂ်းမိူင်းတႆးၼႆႉ ၼေႃႈ။ ပဵၼ်ၽူႈႁွင်ႉၵႂၢမ်းၼႆႉ လူဝ်ႇမိူၼ်ၼင်ႇၼွင်ႉႁူၵ်းၶဝ်ၼႆႉ ၸၢႆးလိူၼ်သႂ်ၶဝ်ၼႆႉ ၸိူင်ႉႁဝ်းႁၼ်တူဝ်တႅၵ်ႈတူဝ်ယၢင်ႇမၼ်းမႃးၼေႃႈ၊ ၶဝ်ၸိူဝ်းၼၼ်ႉၼႆႉ ၶဝ်ဢမ်ႇၸပ်းၽၢၵ်ႇၸပ်းၽၢႆႇတင်းလၢႆၼႆႉ ယုၵ်ႉယွင်ႈတႄႉတႄႉ။ ဢၼ်ၼႆႉ လူဝ်ႇလႆႈပၼ်ႁႅင်း ၽူႈႁွင်ႉၵႂၢမ်းတီႈမီးတၢင်းႁူႉ၊ ၽူႈႁွင်ႉၵႂၢမ်းတီႈမီးတၢင်းႁူႉ၊ တၢင်းၵႂႃႇၵေႃႈဢမ်ႇၵႅပ်ႈ၊ တၢင်းၵႂႃႇၵေႃႈတေလႆႈၵႂၢင်ႈၵႆ၊ ၵႂႃႇၼႂ်းၼႃႈတီႈၶူဝ်းလၢႆးၵေႃႈဢမ်ႇပဵၼ်သင်၊ ၵႂႃႇၼႂ်းၼႃႈတီႈ SSA ပေႃးထွင်ႇၵေႃႈဢမ်ႇပဵၼ်သင်၊ ၵွပ်ႈဝႃႈၶဝ်ဢမ်ႇၸႂ်ႈၸုမ်းလႂ်ၸုမ်းၼိုင်ႈ၊ ၶဝ်ပဵၼ်ၵူၼ်းၶွင်ၵူၼ်းမိူင်းၼၼ်ႉၶႃႈၼႃႈ။ ဢူဝ်ႇၶေႇၼေႃႈ။ ပဝ်ႇပဝ်ႇသူတ်းသူတ်း ၸဵမ်ၸဝ်ႉလႃႇဢေႈ။ ႁႃးလၵ်းၸိူင်ႉၼႆၵူၺ်းႁဝ်း။ ပေႃးလႆႈလႅင်းၵေႃႈလၢတ်ႈလႆႈ ပေႃးဢမ်ႇလႆႈလႅင်းၵေႃႈဢမ်ႇလၢတ်ႈၼႃႇ။ မိူင်းႁဝ်းၼႆႉ မၼ်းမီးဝႆႉၾၢႆႇၶႅမ်ႉလူး။ ပေႃးၵၢင်ၼႂ်ၼႆႉ ပိူၼ်ႈပေႃးလဵၼ်ႈၼမ်၊ ပိူၼ်ႈပေႃးလဵၼ်ႈၼမ် ၵၢင်ၼႂ်ၼႆႉ ႁဝ်းၵေႃႈလဵၼ်ႈလႆႈ။ လၢတ်ႈၵႂၢမ်းႁႂ်ႈမိူၼ် ႁႂ်ႈမၼ်းမိူၼ်ၼႆ ၵူႈဝၼ်းၼႃႇ ဢၢႆႈၼွင်ႉၶေႃ။ ၵူၼ်းမိူၼ်ၵဝ်ၼႆႉ ၵဝ်လၢတ်ႈလွင်ႈၽွမ်ႉႁူမ်ႈမႃးၼႆႉ သူဢမ်ႇႁၼ်လွင်ႈၽွမ်ႉႁူမ်ႈဢၼ်တီႈၵဝ်လၢတ်ႈၵူၺ်း။ သူၵေႃႈဢဝ်မႃးဢၼ်တီႈၽိတ်းမၼ်းၵေႃႈလႄႈ ၸိူင်ႉတီႈမႂ်းၵေႃႈဢဝ်မႃးသဵင်ၵဝ် မိူဝ်ႈၵဝ်လၢတ်ႈပူၼ်ႉမႃး 7 ပီယဝ်ႉ ဢၼ်တီႈၵဝ်ဝၢင်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ မိူဝ်ႈယၢမ်းၽွင်းၶူဝ်းလၢႆးလႄႈၶူဝ်းၶဵဝ် ပဵၼ်ပၼ်ႁႃၵၼ် မိူဝ်ႈပူၼ်ႉမႃး 7 ပီၵွၼ်ႇ မိူဝ်ႈပီ 2019 ပုၼ်ႉ ၼေႃႈ 2019 2018 ပုၼ်ႉ မိူဝ်ႈၽွင်းၼၼ်ႉပုၼ်ႉ သူၵေႃႈသဵင်ၵဝ်မႃး မႃးသႂ်ႇၶိုၼ်းပယွၼ်ႉမႃးၼႆ ၸိူင်ႉၼႆ ပိူၼ်ႈႁဵတ်းႁင်းၵၼ်ၼႃႇ။ ပေႃးဝႃႈႁဝ်းၶႃႈ ႁဝ်းဝႃႈႁဝ်းဢၢၼ်းႁႃလွင်ႈၽွမ်ႉႁူမ်ႈၼႆ လွင်ႈဝၼ်းလင်ႁဝ်းၵိုတ်းပႅတ်ႈသေၵွၼ်ႇ လွင်ႈဢၼ်တီႈမၼ်းၶႅမ်ႉၼၼ်ႉ ႁဝ်းလူဝ်ႇႁႃလွင်ႈလီ ႁႂ်ႈမၼ်းလီၼႆ လီထႅင်ႈၵူၺ်း။ ၵွပ်ႈဝႃႈႁဝ်းဢမ်ႇၸႂ်ႈဝႃႈတေပႆၵႂႃႇတၢင်းလင်လူး ပႆတၢင်းၼႃႈလူး ၸႂ်ႈႁႃႉ။ ၶႃႈတူၺ်း SSPP ၼႆႉ တႃႇတေဢွင်ႇပေႉမၢၼ်ႈၼႆႉ တိုၼ်းဢမ်ႇမီး ယွၼ်ႉသင်ၼႆ SSPP ယူႇၵၢင်မိူင်းၼၼ်ႉယဝ်ႉ တီႈၶဵင်ႇတႃႉ ၶဵင်ႇတေႃႇမၢၼ်ႈတႄႉ ၶဵင်ႇတေႃႇမၢၼ်ႈတႄႉတႄႉၵေႃႈဢမ်ႇလႆႈ။ ၸဝ်ႈၶုၼ်သႅင်လႄႈ ၸဝ်ႈပၢင်ၾႃႉ တၢင်တူဝ်ၶဝ်ၸဝ်ႈ လၢတ်ႈယဝ်ႉၶႃႈ။ ပေႃးၶဝ်ပေႉမၢၼ်ႈၼႆ တေလႆႈပွႆႇၽႃႈ လႆႈဝၢၼ်ႈႁႆးၼႆၶႃႈဝႃႈ။ ၵေႃႈၸႂ်ႈၶႃႈၼႃႇ၊ ၵေႃႈၸႂ်ႈၶႃႈၼႃႇ တီႈၶဝ်ၸဝ်ႈလၢတ်ႈ။ ၵွပ်ႈၼၼ်ၸဝ်ႈဝႃႈ ၸင်ႇဝႃႈ ၸဝ်ႈပၢင်ၾႃႉၼႆႉၼႆႉ မိူဝ်ႈပီၵၢႆပီဢွၼ်ၼၼ်ႉၼႆႉ မၼ်းၸဝ်ႈဢမ်ႇပၼ်ႁဵတ်းႁိူၼ်းလီၼႂ်းဝၢၼ်ႈႁႆးၼႆႉ၊ ဢမ်ႇပၼ်ႁဵတ်းႁိူၼ်းလီ။ ႁိူၼ်းၼႆႉယူႇထမ်ႇမတႃႇ ၵေႃႈႁဝ်းတေလႆႈၸုၼ်ႉပွႆႇပႅတ်ႈ မိူဝ်ႈယၢမ်းၽွင်းႁဝ်းတိုၵ်းဢဝ်ဝၢၼ်ႈမိူင်းၼၼ်ႉ ဝၢၼ်ႈႁႆးႁဝ်းၼၼ်ႉ ပေႃးႁဝ်းတိုၵ်း ႁဝ်းႁဵတ်းလီၼႆၸိုင် ႁဵတ်းၶႅမ်ႉၼႆၸိုင် ပေႃးပဵၼ်ပၢင်တိုၵ်းမႃး ပိူၼ်ႈၼႆႉ မၢၵ်ႇပွႆႇသႂ်ႇ ယုပ်ႈသႂ်ႇ မိူၼ်ၼင်ႇလႃႈသဵဝ်ႈၶဝ် မိူၼ်ၼင်ႇ တီႈႁဝ်းႁၼ်ၼႃႇ လၢႆဝဵင်းၼႃႇ တီႈဝဵင်းၵွႆ ပဵၼ်ဝဵင်း ပဵၼ်ဝဵင်းၼႆႉ ဢၼ်ၼႆႉၵေႃႈ ၸဝ်ႈပၢင်ၾႃႉၶဝ် ၸဝ်ႈသိူဝ်ထႅၼ်ႈၶဝ် ၸဝ်ႈၶုၼ်သႅင်ၶဝ် လၢတ်ႈဝႆႉၼၼ်ႉၼႃႇ ၸဝ်ႈၶဝ်ၼၼ်ႉ ၶဝ်လၢတ်ႈၼၼ်ႉ ၵူၺ်းၵႃႈဝႃႈ ယွၼ်ႉပိူဝ်ႈလႆႈႁပ်ႉတၢင်းသႄႉၼႄၼမ်ၼႃႇယဝ်ႉလႄႈၼႆ ၵူၼ်းမိူင်းၼႂ်းပိုၼ်ႉတီႈ ပႃႇတီႇမႂ်ႇသုင်ၸိုင်ႈတႆး တီႈဝၢၼ်ႈႁႆးၵေႃႈ ပိူၼ်ႈၵေႃႈမီးယူႇၼႆႉ ငိုၼ်းတွင်းတွင်းပိူၼ်ႈ။ ပီၵၢႆမႃး ပီၼႆႉ တေဢမ်ႇလႆႈဢဝ်ဢႃႈ။ ဢွၼ်ၵၼ်ႁဵတ်းႁိူၼ်းသွင်သၢမ်ၸၼ်ႉၵၼ် တင်းၼမ်တင်းလၢႆ။ မိူဝ်ႈလဵဝ် သူမႃးလႄႇတူၺ်းဢဝ် ဝၢၼ်ႈႁႆးမိူဝ်ႈလဵဝ် ႁိူၼ်းသွင်သၢမ်ၸၼ်ႉ မီးႁူဝ်တႄႇပဵၼ်သၢမ်သီႇၸၼ်ႉ မိူဝ်ႈလဵဝ်။ သဵၼ်ႈတႃႈသၢႆတၢင်းၵေႃႈ သိုဝ်ႉ မိူဝ်ႈလဵဝ်ၼႆႉ တၢင်းငဝ်ႈငုၼ်း ဢမ်ႇသိုဝ်ႉပၼ်ၵေႃႈ ၶဝ်ႁူမ်ႈငိုၼ်းၵၼ် သိုဝ်ႉၵူၺ်း မိူဝ်ႈလဵဝ် မၢင်တီႈတီႈၼႆႉ မၢင်သဵၼ်ႈသဵၼ်ႈၼႆႉ တီႈဝၢၼ်ႈႁႆး။ ၼႆႉ တီႈငဝ်ႈငုၼ်း တီႈငဝ်ႈၸိုင်ႈ ဢမ်ႇပႆႇၶႂ်ႈႁဵတ်း လွင်ႈသဵၼ်ႈတႃႈသၢႆတၢင်း ဢၼ်ၶိုၵ်ႉၶႅမ်ႉ ပႆႇၶႂ်ႈႁဵတ်း။ ၵူၺ်းၵႃႈဝႃႈ ၵူၼ်းတီႈယူႇ ဢၼ်ပဵၼ်သထေး မီးငိုၼ်းမီးတွင်း ႁူမ်ႈငိုၼ်းၵၼ်ၼႆႉ သိုဝ်ႉတၢင်းမိူဝ်ႈလဵဝ် မၢင်သဵၼ်ႈသဵၼ်ႈၼႃႇ။ မၢင်သဵၼ်ႈၼႆႉၵေႃႈ ပဵၼ်ငဝ်ႈငုၼ်း ပဵၼ်ၵူၼ်းႁဵတ်း။ ၸိူဝ်းပီၼႆႉၵေႃႈ ပီၵၢႆမႃး ပီၼႆႉၵေႃႈ ႁဵတ်းထႅင်ႈ ၵႂၢင်းမၢၵ်ႇၼင်။ ၵႂၢင်းမၢၵ်ႇၼင်ၼႆႉ ၵႃႈၶၼ်မၼ်း ၶဝ်လႆႈယိၼ်းဝႅပ်ႉဝႅပ်ႉမႃးဝႃႈ မိုၼ်ႇသႅၼ်မၼ်း ပေႃးသဵင်ႈပဵၼ်မိုၼ်ႇပၢႆၶႃႈၼႃႇ ၵႂၢင်းမၢၵ်ႇၼင်။ ၵႂၢင်းမၢၵ်ႇၼင်ၶႃႈၼႃႇ တီႈဝဵင်းမိူင်းဝၢၼ်ႈႁႆးၵေႃႈ ပႆႇယဝ်ႉ မိူဝ်ႈလဵဝ် ပႆႇယဝ်ႉလီလီ ၼႆၶႃႈ။ ၵေႃႈဝႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ပေႃးဢမ်ႇႁၼ် ဢမ်ႇတွၼ်ႉႁွတ်ႈၽႅဝ်ဝၢၼ်ႈႁႆးသေ ဢွၼ်ၵၼ်သႄႉၼႃႇၼေႃႈ ဝၢၼ်ႈႁႆးၼႆႉ ပဵၼ်ဝၢၼ်ႈႁႆးၸိူင်ႉၼႆ မိူဝ်ႈသူမိူဝ်းလႄႇတူၺ်း သူဢမ်ႇတွင်းၵႂႃႇၼႃႇၶႃႈ။ ပေႃးသူယူႇတီႈဝၢၼ်ႈပႃႇၶီးၼေႃႈ တီႈတၢင်းၽႄ တီႈမွၵ်ႇဢူး ၶဝ်ႈၵႂႃႇၼၼ်ႉၸိုင် ၶဝ်ႈမိူဝ်းၵႂႃႇၼႆႉ သူတေပွင်ႇ ဢႃးလူဝ်း ဝၢၼ်ႈႁႆးပဵၼ်ၼႆမႃးၼႃႇ သူတေတူၵ်းၸႂ်ၼႃႇ။ တူဝ်ၼင်ႇၵဝ်ၶႃႈမႃးလႄႇ မိူင်းတႆးမႂ်ႇမႂ်ႇၼၼ်ႉ ၵဝ်ၶႃႈမိူဝ်းၵႂႃႇလႄႇဝၢၼ်ႈႁႆးၼၼ်ႉၸိုင် ပူၼ်ႉမႃးမွၵ်ႈ 2 ပီ 3 ပီၼႆႉ ၶဝ်တမ်းပႆႇတႄႉတႄႉဝႃႈ ၶႃႈသမ်ႉပေႃးဢၢမ်းတႄႉဝႃႈ ယူႇၼႂ်းၵၢင်မိူင်းသေ ပူၵ်းတင်ႈလႆႈမွၵ်ႈၼႆႉၼႆႉ။ မိူဝ်ႈလဵဝ်ၼႆႉ ၶႃႈမိူဝ်းလႄႇမႃး ၵႆႉၵႆႉမိူဝ်းလႄႇၼႆႉ မိူဝ်ႈလဵဝ်ၼႆႉ သဵၼ်ႈတႃႈသၢႆတၢင်းၶဝ် သိုဝ်ႈပဵၼ်ဢမ်ႇႁူႉလႆႈသဵၼ်ႈယဝ်ႉ။ ႁိူၼ်းၵေႃႈႁဵတ်း ႁိူၼ်းၵေႃႈယၢမ်းၽွင်းမိူဝ်ႈပိူၼ်ႈပၢႆႈပၢင်တိုၵ်းၵၼ်ၼႃႇ ၵူၼ်းမိူင်းမိူဝ်းယူႇၸွမ်းတီႈဝၢၼ်ႈႁႆး ၼမ်မႃးၼမ် မိူဝ်ႈလဵဝ် ႁိူၼ်းမႂ်ႇ ၶိုၵ်ႉၶႅမ်ႉလၢႆလၢႆၶႃႈ သူမိူဝ်းလႄႇတူၺ်း မိူဝ်ႈလဵဝ်ၼႆႉ ၵွပ်ႈၼႆ ႁဝ်းဢမ်ႇလူဝ်ႇလႆႈထၢင်ႇလဵၵ်ႉၵၼ်။ ယဝ်ႉထႅင်ႈလွင်ႈၼိုင်ႈ လွင်ႈပၢင်တိုၵ်းၼႆႉ သူလဵပ်ႈႁဵၼ်းတူၺ်းလီ တပ်ႉသိုၵ်းတီႈယူႇၼႂ်းပဵင်းၼႆႉ ၵႆႉပေႉတပ်ႉသိုၵ်းတီႈယူႇၼိူဝ်လွႆ ၵမ်ႈၼမ်ၼမ်ဢႃႈ။ ၵမ်းလိုၼ်းမႃး တပ်ႉသိုၵ်းယူႇၼိူဝ်လွႆ ယဵၼ်းပဵၼ်သိုၵ်းထိူၼ်ႇၵႂႃႇၶဝ်ဢႃႈ။ သူတူၺ်းၵႃႈၼႂ်းၶူင်းၵၢင်လူင်ၼႆႉ သူတူၺ်းႁဵတ်းသင်လႆႈထႆးၼႆႉၼႆႉ ဢုပ်ႉပိူင်ႇလႆႈမိူင်း သိမ်းလႆႈပႃးမိူင်းဢီႇသၢၼ်ႇၼႃႇ သိမ်းလႆႈပႃးပွတ်းဢီႇသၢၼ်ႇ သိမ်းလႆႈပႃးၵဵင်းမႆႇ ၵဵင်းႁၢႆးလႃႇ တူၺ်းလႄႈ ထႆးၼႆႉ ယူႇတၢင်းၵုင်းထဵပ်ႈၶဝ် ယူႇတၢင်းလူပ်ႉပူႇရီႇၶဝ်ၼႆႉ ပၢင်ႇပၢင်ႇပဵင်းပဵင်းဝႆႉတူၺ်းၶဝ်လႄႈ ၶဝ်ၸပ်းၼမ်ႉပၢင်ႇလၢႆႇၼႃႇ။ ယဝ်ႉၵေႃႈ ပေႃးဝႃႈမႃးတူၺ်းမိူင်းတႆးႁဝ်းၼႆႉ မိူင်းတႆးမိူင်းသၼ်လွႆ ပိူၼ်ႈတေတိုၵ်းယၢပ်ႇ တိုၵ်းယၢပ်ႇ တေၶဝ်ႈယၢပ်ႇ မိူင်းတႆးႁဝ်းၼႆႉၼႆႉ ဝႃႈသေလႄႈ ၵူၺ်းၵႃႈ မႃးပေႉ မႃးပဵၼ်ၶုၼ်တႆးဝၼ်းမိူဝ်ႈၼႆႉ ပဵၼ်ၽႂ် ပဵၼ်မၢၼ်ႈ။ မၢၼ်ႈၶဝ် မိူင်းၶဝ်ယူႇၵေႃႈ လႄႈ ၸွင်ႇမီးႁူၺ်ႈမီးလွႆ မိူင်းမၢၼ်ႈ မီးႁူၺ်ႈမီးလွႆၶႃႈ ယူႇၸပ်းၽင်ႇပၢင်ႇလၢႆႇ။ ၶဝ်ယူႇၸပ်းၽင်ႇပၢင်ႇလၢႆႇၼႆႉ ၶဝ်လႆႈတိုဝ်ႉတၢင်းၸိူဝ်းၼၼ်ႉၸိုင် မိူဝ်ႈပၢၼ်သိုၵ်းၵမ်ႇၽႃႇ ၵူႈပွၵ်ႈၼၼ်ႉၸိုင် ပိူၼ်ႈဢဝ်ၶိူင်ႈၵွင်ႈၵၢင်ႇ တိတ်းတေႃႇၵႃႉၶၢႆၵၼ်ၵႂႃႇၸွမ်းၼမ်ႉပၢင်ႇလၢႆႇၼႆႉ မၼ်းၵႂႃႇငၢႆႈ ၵႂႃႇငၢႆႈ ၵႂႃႇငၢႆႈမႃးငၢႆႈ သူင်ႇၶူဝ်းသူင်ႇၶွင်ၵေႃႈ မၼ်းၵေႃႈငၢႆႈ။ ၸွမ်းမိူင်းႁူၺ်ႈမိူင်းလွႆၼႆႉ တေၵႂႃႇၸူးၵၼ် မၼ်းငၢႆႈငၢႆႈ တေၵႂႃႇငၢႆႈငၢႆႈၵၼ်လႃႇ မိူင်းႁူၺ်ႈမိူင်းလွႆ ၸိူင်ႉႁဝ်း တေၵႂႃႇၸူးၵၼ်။ ၵွပ်ႈပိူဝ်ႈၸိူင်ႉၼၼ်ၸိုင် ဝၼ်းမိူဝ်ႈၼႆႉ ႁဝ်းၶႃႈ ယႃႇပေထၢင်ႇလဵၵ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉၸိုင်ႈတႆး SSA ၶႃႈၼႃႇ။ ဢမ်ႇႁိုင်ၼၼ်ႉ ပေႃးႁဝ်းၽွမ်ႉၵၼ်ၼႆၸိုင် ယိူင်းဢၢၼ်းႁဝ်းၶႃႈ တိုၼ်းတေႁွတ်ႈထိုင်မႃးလႆႈ။ သူဝူၼ်ႉတူၺ်း ၶဝ်ယူႇၵၢင်မိူင်းသေ တေႃႇသူႈၵူႈမူႇၵူႈၸုမ်းၼႆႉ ပိူၼ်ႈမီးႁႅင်းသိုၵ်းၵႃႈႁိုဝ် ၶဝ်ၵေႃႈမီးႁႅင်းသိုၵ်းမိူၼ်ပိူၼ်ႈ၊ ပိူၼ်ႈမီးႁႅင်းၵွင်ႈၵၢင်ႇမိူၼ် ၶဝ်ၵေႃႈမီးႁႅင်းၵွင်ႈၵၢင်ႇမိူၼ်ပိူၼ်ႈ။ ဝူၼ်ႉတူၺ်း လဵင်ႉသိုၵ်းလႆႈၼိုင်ႈၵေႃႉၵေႃႉ လႆႈၸႂ်ႉငိုၼ်းမႅၼ်ႈၵႃႈႁိုဝ် ၶူဝ်းသိုၵ်းၼႆႉ မူတ်းလႄႈ ၼိုင်ႈၸုမ်းၼႆႉ ပေႃးပဵၼ် 100,000 ဢႃႈ ၶူဝ်းသိုၵ်း သွၵ်းတိၼ်ႁူဝ်တေႃႇ သွၵ်းတိၼ်ဝႃႈ မူၵ်ႇႁူဝ်ဝႃႈ ၵွင်ႈဝႃႈ မၢၵ်ႇမၼ်းဝႃႈ မႅၵ်ႉမၼ်းဝႃႈ ၼိုင်ႈၵေႃႉၵေႃႉၼႆႉ ပႃးငိုၼ်းလိူၼ်ၼႆႉ ပႃးဢၼ်ၵိၼ် ယၢမ်းၼိုင်ႈၵေႃႉၼႆႉ 1 လိူၼ်ၼႆႉ ၵႂႃႇပဵၼ်ၵႃႈႁိုဝ်ၶႃႈ။ ၼႆႉႁဝ်းၶႃႈ တေလႆႈဝူၼ်ႉပၼ် တႃႇတပ်ႉသိုၵ်းႁဝ်း ဢမ်ႇလူဝ်ႇလႆႈသႄႉၶဝ်ၼႃႇၼေႃႈ။ ၸဝ်ႈၸႂ်ၶႃႈၵႂႃႇ ပွႆးဝၼ်း ပွႆးဝၼ်းၵျွင်းလႅပ်ႈၵျေႃႇၼႃႇၼေႃႈ။ ၶႂ်ႈမိူဝ်းၼႃႇ ဝၼ်းၵိူတ်ႇႁဝ်း ၼၼ်ႉ ဢူဝ်း ယိၼ်းလီၶႃႈ မႃးၶႃႈလႄႈ မႃးၶႃႈလႄႈ လီလီတႄႉၸႃႉၵေႃႈ ႁဝ်းမႃးၸွႆႈၵၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ၶဝ်လႆႈ ၶဝ်ယုၵ်ႉယွင်ႈ ပီႈၼွင်ႉဝၢၼ်ႈႁႆး ယုၵ်ႉယွင်ႈၸိူင်ႉႁိုဝ် ပီႈၼွင်ႉဝၢၼ်ႈႁႆး တီႈယူႇၵိုၵ်းဝၢၼ်ႈႁႆး တီႈဢမ်ႇပႆႇၵႂႃႇတၢင်းလႂ်ၼႆႉ ယုၵ်ႉယွင်ႈလႆႈတႄႉ ၶဝ်ယူႇတင်ႈတႄႇမိူဝ်ႈဝၢၼ်ႈႁႆး ဢမ်ႇပႆႇမီးလင်ၶႃးႁိူၼ်းထိုင် 100 ၼေႃႈ။ ဝၢၼ်ႈႁႆးၼႆႉ မိူဝ်ႈပီ 1946 1996 ၼႆႉ ႁၢမ်းပွၵ်ႈၼိုင်ႈၼႆႉၼေႃႈ။ ယဝ်ႉ ၵူၼ်းၶိုၼ်းမႃးယူႇၶိုၼ်း တေႃႇထိုင်မႃးဝၼ်းမိူဝ်ႈၼႆႉ လုၵ်ႉတီႈလင်ၶႃးႁိူၼ်း ဢမ်ႇထိုင် 100 သေ မိူဝ်ႈလဵဝ် လင်ၶႃးႁိူၼ်း ဢၼ်ႁူဝ်ႁဵင်မၼ်းၼႆႉၼႆႉ လႄႈဝႃႈ ၵူၼ်းတီႈယူႇၵိုၵ်းသေ တေႃႇသူႈၸွမ်းၵၼ်မႃးၼႆႉ ၼႆႉႁွင်ႉဝႃႈ ၵူၼ်းတီႈၸႃႉႁူမ်ႈၶီ လီႁူမ်ႈၸမ် ၸပ်းတႄႉဝႃႈ ၵေႃႈလႆႈၶႅၼ်ႇတႄႉတႄႉၼႃႇ။ ၵူၼ်းတီႈယူႇသေ ဢမ်ႇပၢႆႈဢမ်ႇၼီ ဢမ်ႇပွႆႇၽႃႈ ဝၢၼ်ႈၵိူတ်ႇမိူင်းၼွၼ်း တူင်ႇႁႆႈလွၵ်းၼႃး တူဝ်ၸႂ်ၵဝ်ႇ သိုၵ်းႁဵတ်း သိုၵ်းၵေႃႈႁဵတ်းၵူႈႁိူၼ်းၼႃႇ သိုၵ်းၼႃႇ ႁဵတ်းၵူႈႁိူၼ်းၼႃႇ ႁဵတ်းၵူႈၵေႃႉလႄႈၼႃႇ။ ၼႂ်းဝၢၼ်ႈႁႆး တေမီးယူႇၸဵတ်းဢိူင်ႇၼေႃႈ၊ ၸဵတ်းဢိူင်ႇၼႆႉၼႃႇ တင်းၸဵတ်းဢိူင်ႇၼႆႉ ႁဵတ်းသိုၵ်းၵူႈၵေႃႉ ဢမ်ႇၸႂ်ႈႁဵတ်းသိုၵ်းၵူႈႁိူၼ်းၼႃႇ၊ ႁဵတ်းသိုၵ်းၵူႈၵေႃႉၵၼ်ၶဝ်ၼႆႉ။ ၼႆႉၵေႃႈၼႃႇ ႁဝ်းၶႃႈလူဝ်ႇလႆႈပဵၼ်ၸိူင်ႉၼႆ ၵူႈတီႈတီႈၶႃႈၵႂႃႇၼႃႇ။ ၸၢႆးမိူင်းႁၢၼ် ႁွင်ႉၵႂၢမ်းၸပ်းၽၵ်းၼေႃႈ။ ၸၢႆးမိူင်းႁၢၼ်ၼႆႉ ၶႃႈၵေႃႈဢမ်ႇလႆႈထွမ်ႇၵႂၢမ်းမၼ်းၵေႃႈၼေႃႈ။ ၸၢႆးမိူင်းႁၢၼ်ၼႆႉ ၵွၼ်ႇမၼ်းတေၶဝ်ႈၶူဝ်းလႆႈၵေႃႈ မၼ်းၵေႃႈမႃးတၢင်းၼႆႉၶႃႈၼေႃႈ။ မိူဝ်ႈယၢမ်းၽွင်း ပဵၼ်ပၢင်တိုၵ်းၵၼ် သိုၵ်းလွႆတႆးတင်း သိုၵ်းလွႆတႆးလႅင်းလႄႈတင်း သိုၵ်းလွႆၼမ်ႉသၼ်ႇ လႆႈတိုၵ်းၵၼ် မိူဝ်ႈၽွင်းၼၼ်ႉၼၼ်ႉၼႆၵေႃႈ ၸၢႆးမိူင်းႁၢၼ်ၵေႃႈ ယူႇၸွမ်းၸုမ်းပရႁိတ ၸုမ်းၸွႆႈထႅမ် ၵူၼ်းတႆး ၸိူဝ်းပၢႆႈၽေးပၢင်တိုၵ်းၼၼ်ႉၼႆႉ ၸၢႆးမိူင်းႁၢၼ်ၵေႃႈ လႆႈမိူဝ်းၽႅဝ်ဝၢၼ်ႈႁႆးၶဝ်လူး ၽွင်းၼၼ်ႉ လႆႈမိူဝ်းလူႇၶၢမ်ႇယွၼ်းတၢင်းၸွႆႈထႅမ် ငိုၼ်းငိုၼ်းတွင်းတွင်း တႃႇတေၵႂႃႇၸွႆႈထႅမ် ၵူၼ်းထူပ်းၽေးပၢင်တိုၵ်းၼၼ်ႉၼႃႇၼေႃႈ။ ၸိူင်ႉမိူင်းႁၼ်မိူဝ်ႈၼၼ်ႉ မၼ်းမိူဝ်ႈဝၼ်းႁၢႆႉၵေႃႈ ၵူၺ်းလင်လင်မႃးတႄႉၵေႃႈ ဢမ်ႇႁူႉၶႃႈ။ ပၼ်ႁႅင်းယူႇသူႈသူႈၼႃႇ။ ႁဵတ်းၼႆၵႃႈ ႁဝ်းလူဝ်ႇလႆႈၸွႆႈၵၼ် ႁဵတ်းၼႆၵႃႈ သႄႉၵၼ်ၵေႃႈ သႄႉၵၼ်မႃး ပွင်ႇလွင်ႈသင် ယႃႇ မႂ်ႇသုင်ပၼ်ႁႅင်း 100% ယိၼ်းၸူမ်းၶွပ်ႈၸႂ်ၶႃႈ။ တႆးႁဝ်းၼႆႉ ၵမ်ႈၽွင်ႈ ဢမ်ႇႁူႉဝႃႈ ဝၢၼ်ႈမိူင်းႁဝ်း ၵတ်းယဵၼ် ၵတ်းယဵၼ်ယဵၼ်တႄႉ ၶဝ်ဢမ်ႇဝူၼ်ႉ ယဝ်ႉဝႃႈ ၶဝ်ဝူၼ်ႉတႃႇႁဵတ်းပွႆးသင်ႇလွင်းၵူၺ်းၶႃႈ တႆးဢွၼ်ႇ။ ၸႂ်ႈၶႃႈ။ မိူဝ်ႈလဵဝ်ၼႆႉ သင်ဝႃႈၶႃႈမီးလုၵ်ႈၼႆၼႆႉ လုၵ်ႈၸၢႆးၶႃႈၼႆႉ မီးလုၵ်ႈၸၢႆးၵေႃႈယဝ်ႉ ၶဝ်တေဢမ်ႇပၼ်ႁဵတ်းပွႆးသင်ႇလွင်း၊ ၶဝ်တေဢမ်ႇဢဝ်ႁဵတ်းပွႆးသင်ႇလွင်း၊ ၶဝ်တေဢဝ်ၶၢမ်ႇလိပ်းၵူၺ်း ၶၢမ်ႇမဵတ်ႉၵူၺ်း ၼႃႈ။ ၵွပ်ႈသင်လႃႇၸိုင် ၵတ်ႉပွႆးသင်ႇလွင်းလႄႈတင်း ၵတ်ႉပရိၼ်ႇၺႃႇတီႇ ၵတ်ႉဢွင်ႇၸၼ်ႉၸွမ်ၼႆႉ ပေႃးဝႃႈတေႁဵတ်းသိုၵ်း ပေႃးပဵၼ်သိုၵ်းမႃးၼႆၸိုင် လုၵ်ႈဢွၼ်ႇႁဝ်းၶႃႈ ဢႃႇယု 20 ပီမႃးၼႆၸိုင် ၵတ်ႉပွႆးသင်ႇလွင်းၶဝ်ၼၼ်ႉ ပေႃးဝႃႈမႃးႁဵတ်းသိုၵ်းၼႆ ပိူၼ်ႈတေတၢင်ႇၸၼ်ႉသိုၵ်းမၼ်းၶိုၼ်ႈပၼ် ယွၼ်ႉပိူဝ်ႈမၼ်းမီးၵတ်ႉပွႆးသင်ႇလွင်းၵေႃႈ ဢမ်ႇၸႂ်ႈ ၸႃႉ။ ၼႂ်းသိုၵ်းၵေႃႈယဝ်ႉ ၼႂ်းႁူင်းႁဵၼ်းၵေႃႈယဝ်ႉ ၼႂ်းတူင်ႇဝူင်းၵူၼ်းၵေႃႈယဝ်ႉ ပေႃးဝႃႈမၼ်းတေပဵၼ်ၽူႈမီးၸၼ်ႉၼႆၸိုင် ပိူၼ်ႈတေထၢမ်ဝႃႈ မႂ်းမီးၵတ်ႉပွႆးသင်ႇလွင်းမႃး ယၢမ်ႈမီးပွႆးသင်ႇလွင်းႁႃႉ ပိူၼ်ႈထၢမ်။ ပိူၼ်ႈတေထၢမ်ဝႃႈ မႂ်းဢွၵ်ႇမႃးလိၵ်ႈလၢႆတၢၼ်း မီးၼႃႇ ပွႆးမႂ်းဢွၵ်ႇမႃးမီးလႂ် မီးလႂ် ပွႆးမႂ်းႁပ်ႉၸုမ်ႈၶူး မီးၵႃႈလႂ်ဢႃႉ။ ပေႃးဝႃႈၸုမ်ႈၶူးမၼ်း ဢွၵ်ႇမႃးၸၼ်ႉၸွမ် ဢွၵ်ႇမႃးၽၢႆႇဢၼ်ၼႆႉၽၢႆႇဢၼ်ၼႆႉၸိုင် ၼၼ်ႉၼႃႇ ၸၼ်ႉသိုၵ်းမၼ်းၵေႃႈ ပေႃးမၼ်းပဵၼ်သိုၵ်းၵေႃႈ မၼ်းၵေႃႈတေလႆႈၶိုၼ်ႈၸွမ်းၸၼ်ႉ တီႈမၼ်းလႆႈမႃးဢွင်ႇၸၼ်ႉၸွမ်ၼၼ်ႉၼႃႇ။ မၼ်းလႆႈမႃး ယွၼ်ႉပိူဝ်ႈမၼ်းလႆႈမီးၵတ်ႉပွႆးသင်ႇလွင်းၼႆ မၼ်းတေလႆႈၶိုၼ်ႈၸၼ်ႉသိုၵ်း ဢမ်ႇၸႂ်ႈ။ ယွၼ်ႉမၼ်းမီးၵတ်ႉပွႆးသင်ႇလွင်း မၼ်းတေလႆႈၶိုၼ်ႈပဵၼ်ၽူႈဢွၼ်ႁူဝ် ဢမ်ႇၸႂ်ႈ။ တႄႇဝႃႈ ယွၼ်ႉပိူဝ်ႈဝႃႈ မၼ်းမီးၵတ်ႉဝႆႉ တီႈမၼ်းဢွၵ်ႇမႃး ပရိၼ်ႇၺႃႇတီႇၼႆႉ ပရိၼ်ႇၺႃႇထူဝ်းၼႆႉ တီႈမၼ်းပဵၼ်ဢွၵ်ႇမႃးၸၼ်ႉၸွမ် တီႈၼၼ်ႈတီႈၼႆႈၼႆႉ ဢၼ်ၼၼ်ႉၼႃႇၶႃႈ မၼ်းတေလႆႈပဵၼ်ၽူႈမီးၸၼ်ႉ မၼ်းတေလႆႈႁပ်ႉလွင်ႈယုမ်ႇယမ် တီႈၵူၼ်းတင်းၼမ်။ ပေႃးဝႃႈ မွၵ်ႈၵတ်ႉပွႆးသင်ႇလွင်းၵေႃႈၼႆႉ သူတေၵႂႃႇႁဵတ်းၽူႈဢွၼ်ႁူဝ်ၵႃႈလႂ် ၵႂႃႇၼွၵ်ႈမိူင်းၵေႃႈ ပိူၼ်ႈဢမ်ႇႁပ်ႉၶၢမ်ႇၶႃႈလူး။ ၼႆႉ ၵွပ်ႈၼၼ်လႄႈ ၶဝ်လႆႈႁၼ်ထိုင်ဝႃႈ ပေႃးၶႃႈမီးလုၵ်ႈၸၢႆး ၶႃႈဢမ်ႇပၼ်ႁဵတ်းပွႆးသင်ႇလွင်း ၶႃႈဢမ်ႇႁဵတ်းၶႃႈလူး။ ၶႃႈၵေႃႈဢမ်ႇႁဵတ်း ၶႃႈၶၢမ်ႇလိပ်းဝႆႉ ၶႃႈၵေႃႈၶၢမ်ႇႁဵတ်းပွႆးသင်ႇလွင်း ၶၢမ်ႇလိပ်းႁဵတ်းပွႆးသင်ႇလွင်း။ ၼႆႉ ၶႂ်ႈပၼ်တၢင်းထိုင်ၸိူင်ႉၼႆၼေႃႈ။ တႆးႁဝ်းၼႆႉ မၼ်းယွင်ႇၵႂၢင်မႃးၸွမ်းလွင်ႈပွႆးၼႃႇ။ ပွႆးၼႆႉ တေႃႇမႃၵတ်ႉၼၼ်ႉ ၸွမ်းၵိဝ်ႇၼၼ်ႉ ၶႂ်ႈၵႂႃႇတူၺ်းၵွၼ်ႇၼႃႇ။ ႁဝ်းႁိတ်းပွႆးၼႆႉ တႆးလွင်ႈတၢင်းႁိတ်းပွႆးၼႆႉ ပိူၼ်ႈၽိတ်းၵၼ် ႁိူၼ်းႁွင်ႇႁိူၼ်းၸၢၼ်းၵေႃႈ ၵႂႃႇမုင်ႈႁႂ်ႈတူၺ်းၵွၼ်ႇၼႃႇ လွင်ႈတၢင်းႁိတ်းပွႆးၼႆႉ။ သူၼ်ႇတိုၵ်း ပၢင်တိုၵ်းတႄႉတႄႉၼႆႉ တႆးတိုၵ်ႉႁွင်ႉဝႃႈ ပွႆးတိုၵ်းၼႆၶႃႈၼႃႇ။ တႆးႁဝ်းၼႆႉ ၵျိူၵ်ႈပွႆး ဢမ်ႇၵျိူၵ်ႈပွႆးတူဝ်ၼႆႉ ပိူၼ်ႈယိုဝ်းၵၼ်တၢႆ မိူဝ်ႈပုင်ႇပၢင်ႇၼႆႉ ႁဝ်းတိုၵ်ႉဝႃႈ ပွႆးတိုၵ်းၼႃႇ။ ၼႆႉ တႆးႁဝ်းၼႆႉ ပေႃးလွင်ႈတၢင်းမၵ်ႉပွႆးၼႆႉ ၸင်ႇဝႃႈၶိုဝ်း ၸၢႆးမိူင်းႁၢၼ် ႁွင်ႉၵႂၢမ်းၸပ်းၽၢၵ်ႇ ၸႂ်ႈၶႃႈႁႃႉ။ ၶႃႈဢမ်ႇလႆႈယိၼ်းတူၺ်းၶႃႈ ၽဵင်းၵႂၢမ်းၸၢႆးမိူင်းႁၢၼ် ၸပ်းၽၢၵ်ႇလႄႈ ဢၼ်လႂ်ၶႃႈၼၼ်ႉ။ ၶဝ်တႄႉ ဢမ်ႇလႆႈယိၼ်းတူၺ်းတႄႉတႄႉ ၽဵင်းၸၢႆးမိူင်းႁၢၼ် တီႈဝႃႈ ႁွင်ႉၸပ်းၽၢၵ်ႇဝႆႉတႄႉၵေႃႈ တႄႉၶႃႈယုၵ်ႉယွင်ႈၼႆၼႆႉ ၸိုင် မိူၼ်ၼင်ႇ ၶဝ်ဝႃႈမိူၼ်ၵၼ်ၼေႃႈ ၼွင်ႉႁူၵ်းၶဝ်ႁိုဝ် ၸၢႆးလိူၼ်သႂ်ၶဝ်ႁိုဝ် ၸိူဝ်းႁၢၼ်လႅင်းၶဝ်ၼႆႉ ၶဝ်ႁွင်ႉၵႂၢမ်းၸပ်းၽၢၵ်ႇၼေႃႈ ၸိူဝ်းႁၢၼ်လႅင်းၶဝ်ၼႆႉၼေႃႈ ၸိူဝ်းႁၢၼ်လႅင်းၼႆႉ ပဵၼ်လုၼ်ႈယႂ်ႇၼေႃႈ ၶဝ်ဝႃႈလုၼ်ႈလွၼ်ႉမႃး ဝႆးမႃးၼႆႉၼႃႇၶႃႈၼေႃႈ မိူၼ်ၼင်ႇ ၼွင်ႉႁူၵ်းၶဝ် ၸၢႆးလိူၼ်သႂ်ၶဝ် သုၼ်ႁႆးၶဝ်ၼႆႉၵေႃႈ ၶဝ်ႁွင်ႉၵႂၢမ်းၸပ်းၽၢၵ်ႇၼေႃႈ ၼႆႉပဵၼ်ၽူႈႁွင်ႉၵႂၢမ်းၼႆႉ မၼ်းဢမ်ႇလႆႈပဵၼ်တွၼ်ႈတႃႇၵူၼ်းၵူႈၵေႃႉ တေႃႇၼႃႈၵူၼ်းၵူႈမူႇၵူႈၸုမ်း ဢမ်ႇၸႂ်ႈတေႃႇၼႃႈၵူၼ်းၵေႃႉလဵဝ် ၵူၼ်းႁွင်ႉၵႂၢမ်းၼႆႉ မၼ်းလႆႈပဵၼ်ၸိူင်ႉၼၼ်။ ဢၼ်ႁဝ်းလၢတ်ႈၶၢဝ်ႇၵေႃႈ ႁဝ်းၵေႃႈလႆႈပဵၼ်ၸိူင်ႉၼၼ် ႁဝ်းလႆႈပဵၼ်ၶၢဝ်ႇတွၼ်ႈတႃႇၵူၼ်းတင်းၼမ်။ ၵူၺ်းယၢမ်းၽွင်းမိူဝ်ႈႁဝ်းတေႃႇႁဝ်းၽိတ်းၵၼ်သမ်ႉ ႁဝ်းတေလႆႈလွင်ႈတႄႉသေတၢင်ႇၼႆ ပၼ်ၵူၼ်းတင်းၼမ်။ ဢမ်ႇၸႂ်ႈဝႃႈတေလႆႈပိတ်းပတ်းပိတ်းပတ်းႁေ ပေႃးဝႃႈမၼ်းတုမ်ႉတိူဝ်ႉၸိူဝ်ႉၸၢတ်ႈတႄႉၵေႃႈ ႁဝ်းၵေႃႈတေလႆႈပိတ်းပၼ်ယူႇ။ တႄႇဝႃႈမၼ်းတုမ်ႉတိူဝ်ႉလွင်ႈတႅၵ်ႇႁေ ၶဝ်ႁဝ်းႁႅင်း မၼ်းတုမ်ႉတိူဝ်ႉႁဝ်းႁႅင်းၼႆၸိုင် ႁဝ်းၵေႃႈၵႃႈလႆႈလၢတ်ႈပၼ်လွင်ႈတႄႉ ႁႂ်ႈၵူၼ်းမိူင်းပေႃးလႆႈႁူႉၸွမ်းလွင်ႈပိူင်ပဵၼ်တႄႉမၼ်း။ ၼႆႉမၼ်းပဵၼ်ပုၼ်ႈၽွၼ်းၵူၼ်းဢွၵ်ႇၶၢဝ်ႇ ပုၼ်ႈၽွၼ်းၽူႈႁွင်ႉၵႂၢမ်းသမ်ႉ တေလႆႈတဵမ်လႆႈၸပ်းၽၢၵ်ႇ။ ပေႃးၸပ်းၽၢၵ်ႇတွၼ်ႈတႃႇၵူၼ်းမိူင်းတႆးတႄႉၵေႃႈ ဝၢင်းမၢၼ်ႈမိူၼ်ၼင်ႇၸၢႆးမူးတႄႉ ဢူဝ်ႇၶေႇ။ ၸၢႆးမူးဝၢင်းမၢၼ်ႈၼႃႇ ၵဵတ်ႉၸွင်ႈတႃႇတွင်းၸႃးၼႆႉ ထမိၼ်ႇၸူဝ်ႈၶူဝ်းတႄႉ ၸိူင်ႉၼႆ ၶူဝ်းတႄႉ ၸိူင်ႉၼႆၼေႃႈ။ ယဝ်ႉၵေႃႈ ပမႃႇယၢင်ႇၵေႃႈ ပမႃႇယၢင်ႇၵေႃႈ တီႈၸၢႆးမူးဝၢင်းမၢၼ်ႈၼႆႉ တင်းၼမ်တင်းလၢႆၼႆႉ ၸိူင်ႉၼႆၼႆႉ ႁဝ်းလူဝ်ႇလႆႈပဵၼ်ၸိူင်ႉၼၼ်ၼႃႇ။ လူဝ်ႇပၼ်ႁႅင်းႁဝ်းသေ ဝၢင်းၽူႈၶဵၼ် တႄႉႁဝ်းၼင်ႇၵၼ် ႁဝ်းလူဝ်ႇလႆႈဝၢင်းၵၼ် ၼႃႇၶႃႈၼႃႇ။ သူႈသူႈၶႃႈ ပၼ်ႁႅင်းတႃႇသေႇၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ပေႃးတႆးဢွၼ်ႇ ဢမ်ႇသႄႉတႆးတေႃႇတႆးၼႆ ၶႃႈတိုၼ်းပၼ်ႁႅင်းယူႇၶႃႈ။ သႄႉဢၼ်မၼ်းၼၼ်ႉ ၶဝ်ၶႂ်ႈလၢတ်ႈၼႄပၼ်ထႅင်ႈဢိတ်းၼိုင်ႈ တႆးႁဝ်းၼႆႉၼႆႉ တၢင်းထႆးပိူၼ်ႈႁွင်ႉဝႃႈ ပေႃးၵူၼ်း ႁူဝ်ၼပ်ႉၵူၼ်း တီႈဢမ်ႇမေႃၸႅၵ်ႇၽႄၽိတ်းထုၵ်ႇၼႆႉ ႁူဝ်ၼပ်ႉၵူၼ်းၸိူဝ်းၼႆႉၼမ်ၼၼ်ႉလႄႈ မိူင်းၼၼ်ႉတိုၼ်းတေတူၵ်းတႅမ်ႇၶဝ်ဝႃႈ။ ယဝ်ႉၵူၼ်းမဵဝ်းၼၼ်ႉၼမ်ၼႆႉ ပဵၼ်လွင်ႈၵမ်ႇႁၢႆႉတူဝ်ၼႃႇ ၵူၼ်းမိူင်းၼၼ်ႉၼႆႉ ၵူၼ်းၶိုၼ်းၼၼ်ႉၶဝ်ဝႃႈ ၸႅၵ်ႇၽႄၽိတ်းထုၵ်ႇၼႆႉ ၸိူင်ႉႁိုဝ်လႃႇၼႆၸိုင် သႄႉ ၼႄး မူၼ်ႉ မႄး ၼႆႉ မၼ်းမိူၼ်ၵၼ်။ ပေႃးသႄႉၼႆႉ မၼ်းၸႂ်ႈလွင်ႈတႄႉ ဝႃႈတိၵ်းတိၵ်းၼႆႉ ႁွင်ႉဝႃႈသႄႉ။ ၼႄးၼႆႉ ၸႂ်ႈဢမ်ႇၸႂ်ႈၵေႃႈ ဝႃႈသႄႉ ၼႄးသႄႉၵၼ်ၼႆႉ ႁွင်ႉဝႃႈသႄႉၼႄး ၼႃႇ။ ၼႆႉၶႂ်ႈလၢတ်ႈပၼ်ၸိူင်ႉၼႆ။ ပေႃးဝႃႈမူၼ်ႉမႄးသမ်ႉၼႆ ဢၼ်ၼႆႉၼႆႉ တီႈႁဵတ်းၵႂႃႇၼႆႉ မၼ်းဢမ်ႇၸႂ်ႈၶႃႈ၊ ၼႆႉပဵၼ်ဢၼ်ၽင်ဢၼ်ပွမ်ၶႃႈ။ သင်ၶႃႈဢမ်ႇလၢတ်ႈၸိူင်ႉၼႆ ႁဝ်းၶႃႈႁဵတ်းၸိူင်ႉၼႆ ၸိူင်ႉၼႆတေလီၶႃႈယူႇၼႆ ႁွင်ႉမူၼ်ႉမႄး။ လွင်ႈတီႈပဵၼ်ၸိူင်ႉၼႆ မၼ်းၵိုင်ႇလီဝႃႈၸိူင်ႉၼႆၶႃႈ၊ ၼႆႉဝႃႈၸိူင်ႉၼႆ မၼ်းတေပဵၼ်ၸိူင်ႉၼႆ ၼႆႉႁွင်ႉလွင်ႈမူၼ်ႉမႄး။ ပေႃးဝႃႈသႄႉၼႆ ဢၼ်ၼၼ်ႉ ၸိူင်ႉၸိူင်ႉ ၸႂ်ႈဝႃႈတီႈၼႆႈ ႁွင်ႉဢၼ်လွင်ႈသႄႉၼႆႉၼႃႇၶႃႈၼေႃႈ။ ပႆႇၵႂႃႇယိၼ်းၸူမ်းၶွပ်ႈၸႂ်ၼေႃႈ တီႈပွင်ႇၸႂ်ၵၼ်ၵေႃႈ။ တၢင်းၼွင်ၶဵဝ်ၼႆႉ ၸဝ်ႈသၢင်ႇတၢႆၼမ်ၵျႃႉၶႃႈၼေႃႈ၊ ပဵၼ်လွင်ႈတႄႉယူႇၶႃႈ၊ ပဵၼ်လွင်ႈတႄႉၶႃႈ မိူဝ်ႈၶမ်ႈဝႃးၼႆႉၶႃႈၼေႃႈ။ ၼၼ်ႉၶႃႈ ၸဝ်ႈသၢင်ႇမုၼ်ၸဝ်ႈၸၢင်ႉၵေႃႈ တွၼ်ႈၼၼ်ႉ မီးသိၼ်တမ်ႇလွတ်ႈမၢၵ်ႇၵွင်ႈလႆႈၼၼ်ႉၼႃႇ။ ၵွပ်ႈၼၼ် ၶႃႈၸင်ႇလၢတ်ႈဝႃႈ ၼႂ်းၶူင်းၵၢင်လူင်ၼႆႉ ဢၼ်ဢဝ်ႁူမ်ႇလူမ်ႈပၼ်ပိူၼ်ႈလႆႈတီႈသုတ်းၼႆႉ မီးသိုၵ်းၵူၺ်း။ ပေႃးဢမ်ႇမီးသိုၵ်းၼႆ သင်ၶႃႇတႆးႁဝ်းၶႃႈ တူၺ်းမိူင်းတႆးပွတ်းႁွင်ႇ ဝၼ်းမိူဝ်ႈၼႆႉ ၵျွင်းတႆးၼႆႉ လႆႈပႆလႆႈၼီ လႆႈႁၢမ်းပဵၼ်ႁူးလႆႈလင် ယွၼ်ႉပိူဝ်ႈဢမ်ႇမီးသိုၵ်း တႃႇတေၵႅတ်ႇၶႄပၼ်ႁူမ်ႇလူမ်ႈပၼ် ၼႆၶႃႈၼႃႇ။ ၵမ်ႈၽွင်ႈ ပွင်ႇၸႂ်ဝႃႈ သင်ၶႃႇၼႆႉ ၸဝ်ႈသင်ၶႃႇဢမ်ႇလီၼၼ်ႉလီယူႇ၊ ၵူၺ်းၵႃႈ မိူင်းလႂ်သေဢမ်ႇဝႃႈ တိုၼ်းလႆႈမီးသိုၵ်းႁူမ်ႇလူမ်ႈဢွၼ်တၢင်း ဢမ်ႇဝႃႈ သႃႇသၼႃႇပုတ်ႉထ သႃႇသၼႃႇၶရိတ်ႉသျၢၼ်ႇ သႃႇသၼႃႇဢိသလၢမ် သိုၵ်းတေလႆႈၵႅတ်ႇၶႄဝႃႈ သိုၵ်းၼႆႉ မၼ်းမိူၼ်ၼင်ႇပဵၼ်ႁူဝ်ဢႃႈ။ ပေႃးဢမ်ႇမီးႁူဝ်ၼႂ်းဝၢင်းႁိူၼ်းၼႆ ၵႃႈမီးသင်ၵေႃႈမီးလႃႈ မၼ်း ပိူၼ်ႈၶႂ်ႈမႃးၶဝ်ႈယၢမ်းလႂ်ၵေႃႈလႆႈ၊ ပိူၼ်ႈမႃးယႃႉယၢမ်းလႂ်ၵေႃႈလႆႈ၊ ပူလၢင်းၵႂၢႆးလၢင်း ပိူၼ်ႈမႃးတဝ်မႃးၵိၼ်ၵေႃႈလႆႈ သင်ဝႃႈဢမ်ႇမီးႁူဝ်။ ၵွပ်ႈၼၼ် သင်ဝႃႈႁဝ်းမီးႁူဝ်လီၼႆၸိုင် ၼႂ်းဝၢင်းႁိူၼ်းႁဝ်းၼႆႉ ၶႂ်ႈၽုၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ၶႂ်ႈၽုၵ်ႇဢီသင်ၽုၵ်ႇဢႃႈ ၶႂ်ႈသင်ႁဵတ်းဢႃႈ ၶူဝ်းၶႂ်ႈတၢၵ်ႇႁိုဝ်တၢၵ်ႇဢႃႈ မၼ်းမီးပူမႃးႁၢင်ႈမႃးယႃႉမႃးၵဝ်းမႃးတဝ်သင် ပေႃးႁူဝ်ၶႅမ်ႉ။ ၵွပ်ႈၼၼ် သိုၵ်းၼႆႉ ပဵၼ်ႁူဝ်ၶွင်ၸိူဝ်ႉၸၢတ်ႈ ပဵၼ်ႁူဝ်ၶွင်ၸိူဝ်ႉၶိူဝ်း၊ ပေႃးဢမ်ႇမီးသိုၵ်း တိုၼ်းဢမ်ႇပဵၼ်ၼႃႇ။ ၼႂ်းတူၺ်းၼႂ်းၶူင်းၵၢင်ၼၼ်ႉ တီႈမိူင်းဝၼ်းတူၵ်းၵေႃႈဝႃႈ တီႇမူဝ်ႇၶရေႇသီႇ မိူင်းႁဝ်း တီႇမူဝ်ႇၶရေႇသီႇ ဢမ်ႇမီးသိုၵ်းဢႃႈ။ တူၺ်းလႆႈ ပေႃးမၢင်ၵၼ်မႃးတႄႉတႄႉ ပေႃးဢမ်ႇမီးသိုၵ်း ၶဝ်ၵႅတ်ႇၶႄမိူင်းၶဝ်လႆႈ။ မိူၼ်ဢမေႇရိၵၢၼ်ႇ မီးသိုၵ်းပဵၼ်လၢၼ်ႉပၢႆ ဢမေႇရိၵၢၼ်ႇ။ ၵွပ်ႈၼၼ် တႆးၼႆႉ ဢွၼ်ၵၼ်ယွင်ႈၵွင်ႈမႃးၸွမ်း တီႇမူဝ်ႇၶရေႇသီႇ ၵမ်ႈၽွင်ႈၼႃႇၼေႃႈ လႆႈတၢင်းႁၼ်ထိုင်ၵၼ်ၼႃႇ။ ဝႃႈမီးသိုၵ်းၵေႃႈလႆႈ မိူင်းႁဝ်းၼႆႉ ႁဝ်းမီးသူၼ်ပဵၼ်လႄႈ တိုၵ်း ႁဝ်းတုၵ်းယွၼ်းၼႄၵၢင်ၸႂ်ၵေႃႈလႆႈ မၼ်းဢမ်ႇလႆႈၶႃႈ။ ၼႄၵၢင်ၸႂ်ဢမ်ႇလႆႈ မၼ်းတေမီးႁႅင်းသိုၵ်းၼၼ်ႉၼႃႇ ၼႃႇ။ ပဵၼ်ႁိုဝ်ၵေႃႈ ပၼ်ႁႅင်းတင်းသွင်ၽၢႆႇယဝ်ႉ ယိၼ်းၸူမ်းၶွပ်ႈၸႂ်ၶႃႈ။ ပေႃးမီးၵွင်ႈၵူႈႁိူၼ်းတႄႉ ၽႂ်ဢမ်ႇႁတ်းပေႉၵိၼ် ႁဝ်းသူႈသူႈပၼ်ႁႅင်းယူႇ ယိၼ်းၸူမ်းၶွပ်ႈၸႂ်ၶႃႈ။ ၸႂ်ႈၶႃႈဢေႃႈ ၸႂ်ႈၶႃႈဢေႃႈ။ ဢူဝ်ႇၶေႇ ယိၼ်းၸူမ်းၶွပ်ႈၸႂ်ၼေႃႈ ဝၼ်းမိူဝ်ႈၼႆႉၼေႃႈ ပီႈၼွင်ႉၶႃႈ ၶိုၼ်းလႆႈတူၺ်းလၢႆႉသူတ်းၶိုၼ်းၵေႃႈ ယိၼ်းၸူမ်းၶွပ်ႈၸႂ်ၼေႃႈ။ လႆႈဝႃႈ လႅင်းဝႆႉၽၢႆႇၶၢဝ်းလီ ဝၼ်းမိူဝ်ႈၼႆႉၶႃႈၼေႃႈ လႆႈမႃးတွင်ႈတၵ်ႉပီႈၼွင်ႉၶႃႈ ၶၢဝ်းယၢမ်းၼႆႉၼႆႉၵေႃႈ ပဵၼ်တီႈယိၼ်းၼိုင်ႈယိၼ်းၸူမ်း မိူဝ်ႈလဵဝ် လွင်ႈတႅၵ်ႇယႅၵ်ႈၶဝ်ၶႃႈၼႆႉၵေႃႈ လႆႈဝႃႈ မၼ်းၸၢင်ၵႂႃႇ မၼ်းႁၢႆၵႂႃႇၼမ်ၼႃႇယဝ်ႉၼေႃႈ။ ၵွပ်ႈၼႆ ႁဝ်းၶႃႈလူဝ်ႇလႆႈၶတ်းၸႂ် ၶတ်းၸႂ်ၼႆႉ ႁဝ်းလူဝ်ႇၶတ်းပႅတ်ႈ လွင်ႈဢၼ်ဢမ်ႇလီ ဢၼ်ဢမ်ႇထုၵ်ႇမႅၼ်ႈ ႁဝ်းလူဝ်ႇလႆႈၶတ်းပႅတ်ႈ။ ဢဝ်ၸႂ်လွင်ႈၸႂ်ႁၵ်ႉၸႂ်ပႅင်း တႃႇၸိူဝ်ႉတႃႇၶိူဝ်း တႃႇယိူင်းဢၢၼ်း ဝၢၼ်ႈႁဝ်းမိူင်းႁဝ်းၼၼ်ႉ ႁဝ်းမႃးလၢတ်ႈတေႃႇၵၼ် တေၸၢင်ႈပဵၼ်ၽွၼ်းလီၵႂႃႇတၢင်းၼႃႈၼၼ်ႉၶႃႈၼႃႈ။ နည်းနည်းပြောပါစေ၊ မင်းတို့ SSPP နဲ့ ဝအဖွဲ့အစည်း ငါတို့ ပအိုဝ်းအထူးဒေသ 6 ဒေသမှာ အမြန်ထွက်ခွာပေးပါ မေတ္တာရပ်ခံ။ ၵဝ်ၶႃႈၵေႃႈ ၶႂ်ႈလၢတ်ႈဝႃႈ သူမႃးယုၵ်ႉယုင်ႈယူႇၼႂ်းမိူင်းတႆးၼႆႉ သူၵေႃႈမိူဝ်းၶိုၼ်းမိူင်းတထူင်ႇသူပုၼ်ႉလႄႈ ပဢူဝ်းသူ။ ၵဝ်ၵေႃႈမီးၵေႃႈတွပ်ႇၸိူင်ႉၼႆ ဝႃႉလႄႈတႆး ဝႃႉလႄႈပလွင်ၼႆႉ ပဵၼ်ၵူၼ်းမိူင်းလဵဝ်ၵၼ် ၽိတ်းၵၼ်တၢၼ်ႇႁိုဝ်ၵေႃႈ ႁဝ်းပဵၼ်ၵူၼ်းၼႂ်းမိူင်းလဵဝ်ၵၼ် ၶႂ်ႈယူႇၵၼ်လႂ်ၵေႃႈလႆႈ ပေႃးႁဝ်းပွင်ႇၸႂ်ၵၼ်။ ပေႃးသူတေၶႂ်ႈလိုဝ်ႈဝႃႈ ဝႃႉလႄႈတင်း SSPP ႁႂ်ႈထွႆဢွၵ်ႇမိူဝ်းၶိုၼ်းၼႂ်းၼႃႈတီႈသူ ၼႃႈတီႈမၢႆ 6 ၼၼ်ႉၼႃႇ သူမိူဝ်းယူႇတထူင်ႇသူ တၢင်းမိူင်းမွၼ်းပုၼ်ႉၼႃႇ တၢင်းယၢင်ႇၵုင်ႇပုၼ်ႉၼႃႇ ဢႄႇလႃႇ သျၢမ်းပီႇၵႂႃႇ ပဢူဝ်းပီႇမႃးႁူႉၼေႃႈ။ ၵဝ်ၶႃႈၵေႃႈ ဢမ်ႇၶႂ်ႈၽိတ်းတင်းၸၢဝ်းၶိူဝ်းၵႂႃႇ။ ၼႂ်းသီႇသႅင်ႇႁဝ်းၼႆႉ သူႁႅမ်တၢႆၵူၼ်းတႆးႁဝ်း ၼမ်မႃးၼမ်ၼမ်မႃး ပႃးတင်းပေႃႈၵေႃႉၼိုင်ႈ လၢတ်ႈပၼ်ဝႆႉ ဝႆႉပၼ်ၼႆႉ ၼေႃႈ။ ပေႃးဝႃႈၸိူင်ႉၼႆမႃးၼႆႉ ႁႃးလႆႈလူမ်ႉၶိုၼ်းဢႃႈ ပဢူဝ်းၼႆႉ မႃးယူႇမိူင်းတႆး မႃးမီးၶႂၢၵ်ႈမိူင်းတႆး ၶႂ်ႈလိုပ်ႈတႆးႁဝ်းၶိုၼ်းၼႆႉ ၵူၼ်းၽၢႆႇၶုၼ်မိူင်းပၢႆးၼႆႉ သူႁႅမ်တၢႆၼမ်ၼႃႇ ၵူၼ်းတႆးႁဝ်း။ ဝၢၼ်ႈလွႆလူင် ဝၢၼ်ႈၸၢင်ႉၸွႆႉၼႆႉ ပဵၼ်ဝၢၼ်ႈတႆးႁဝ်း သူၵႂႃႇၽဝ်ပႅတ်ႈတင်းဝၢၼ်ႈၼႆႉ မိူဝ်ႈပူၼ်ႉမႃး 5-6 လိူၼ်ၼႆႉ သူႁဵတ်းတီႈတႆးႁဝ်းၼမ်ၼႃႇယဝ်ႉ။ ပေႃးသူပေႉၵိၼ်တႆးတီႈၼႆႈ ၶႃႈလႆႈၶႂ်ႈတုၵ်းယွၼ်းႁႂ်ႈသိုၵ်းဝႃႉ တင်းသိုၵ်းတႆး SSA မႃးၽႅဝ်တၢင်းၽၢႆႇၶုၼ်မိူင်းပၢႆး တၢင်းပၢင်လွင်းၵႂႃႇၼေႃႈ။ ယႃႇ ၶႂ်ႈမႃးၽႅဝ်တၢင်းသီႇသႅင်ႇပၢင်လွင်းၵႂႃႇၼေႃႈ။ ပီမႃးလႃႈၵွမ်ႉၸိူင်ႉၼႆ သူပေႉၵိၼ်တႆးဝႆႉၼမ်ၼႃႇဝႃႈ ၼေႃႈ။ သူပေႉၵိၼ်တႆးဝႆႉၼမ်ၼႃႇ။ ပေႃးလၢတ်ႈလႆႈလၢတ်ႈလႆႈ မၼ်းမီးလွင်ႈမီးတၢင်း ႁႂ်ႈပေႃးလႆႈလီၵၼ်ၼေႃႈ။ ၼႆႉမႃးလၢတ်ႈဝႃႈ ထွက်ခွာသွားပါစေ။ သူၼၼ်ႉ လူဝ်ႇဢွၵ်ႇမိူဝ်းပႅတ်ႈၼႂ်းမိူင်းတႆးၼႃႇ၊ သူလူဝ်ႇယူႇၼႂ်းမိူင်းတႆးၼႃႇ၊ သူႁဵတ်းသၢၼ်ဝၢၼ်ႇတေႃႇၼႃႈတႆး မႃးယူႇၼႂ်းမိူင်းတႆးၼႃႇ၊ မႃးပေႉၵိၼ်တႆး မႃးဢုမ်ဢိုၼ်တႆးၵူၺ်း။ ဢမ်ႇႁူႉၸၵ်းၵုင်ႇမုၼ်ၸဝ်ႈၽႃႉႁဝ်း ၸွႆႈသူဝႆႉ။ ႁၵ်းလင်ၸဝ်ႈၽႃႉႁဝ်းသေ ပေႉၵိၼ်တႆးႁဝ်း ႁႅမ်တၢႆတႆးႁဝ်း၊ တႆးၵေႃႈ လူဝ်ႇၶႅၼ်ႇၶိုၼ်ႈမႃးၵေႃႈ ႁႅမ်ပႅတ်ႈ ႁႅမ်ပႅတ်ႈ။ မႃးၸိၼ်ၼႃႇတီႈ တေလႆႈလႃႈ ၼေႃႈ။ PNO နယ်မြေၼေႃႈ၊ PNO နယ်မြေၵေႃႈ တီႈသျၢမ်းပီႇမႃႇၼေႃႈ၊ တီႈၼႂ်းမိူင်းတႆးၼႆႉ ပႆႇတွၼ်းမၵ်းမၼ်ႈပၼ်ၼႃႈတီႈပဢူဝ်းသူသေပွၵ်ႈ၊ မီးမၢၼ်ႈၼႆႉပၼ်သူ၊ ၵူၺ်းမိူင်းၼႆႉ မၼ်းဢမ်ႇၸႂ်ႈမိူင်းမၢၼ်ႈ ပဵၼ်မိူင်းတႆး၊ တႆးဢမ်ႇပၼ်သူ ၼႃႈ။ ပေႃးၶႂ်ႈယူႇၵေႃႈ ယူႇၸွမ်းၵၼ်လီလီ၊ ဢမ်ႇၸႂ်ႈဝႃႈ တေမႃးဝႃႈၼႆ ပဵၼ်ၼႃႈတီႈပဢူဝ်းသူမႃး ဢမ်ႇလႆႈသင်သင် ပဵၼ်မႃးလႃႈ ၵႂၢမ်းၶေႃႈၼႆႉ။ ပေႃးသူလၢတ်ႈတီႈလဵဝ်ၵမ်းလႄႈ သူတေလႆႈမိူဝ်းၶိုၼ်းပုၼ်ႉၼေႃႈ၊ တၢင်းတထုင်ႇပုၼ်ႉၼေႃႈ။ ၸႂ်ႈႁႃႉ။ ၸႂ်ႈဢႃႈ။ ၼႆႉ ပေႃးဝႃႈမႃးၵေႃႈ ၼႆႉ လွင်ႈတၢင်းပီႈၼွင်ႉပဢူဝ်းၼေႃႈ၊ ၵူၺ်းၵႃႈ ၵဝ်ၶႃႈဢမ်ႇပႃးပဢူဝ်းၵူႈၵေႃႉၼႃႇ၊ ပဢူဝ်းၵမ်ႈၽွင်ႈၵေႃႈ ပဵၼ်ပဢူဝ်းၸႃႇတိ ၼႂ်းမိူင်းတႆးၵေႃႈမီးဝႆႉၵႃႈလႆႈၼႃႇ။